တီႈပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2122 ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 16 လိူၼ်ၸၼ်ႇၼဝႃႇရီႇ ပီ 2026 ၼႂ်းပၢင်သၢင်ႈထုတမ်ႇတြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝၢၼ်ႈၼတ်ႉတ ပွၵ်ႉတၢၼ်းမႅဝ်း ၼႂ်းႁိူၼ်းၼူၼ်း သီႇယႅၵ်ႈၾႆးလႅင် ဢိူဝ်ႇဢထွၼ် 12 ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး။ ၼႆႉၵေႃႈ ပဵၼ်တွၼ်ႈၵၢၼ် တီႈႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ႁွတ်ႈထိုင်မႃး ဝၼ်းထူၼ်ႈၸဵတ်း ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉၵေႃႈ ႁဝ်းတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပိုတ်ႇၽတူၼိပ်ႉပၢၼ်ႇ ပိၵ်ႉၽတူဢပႄႇသီႇၽုမိ။ ယွၼ်ႉပိူဝ်ႈၼၼ်လႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇပုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ လွင်ႈတၢင်းဢၼ်ႁဝ်းမေႃဝႆႉဝၢင်းတူဝ်ဝၢင်းၸႂ်ၼၼ်ႉၼႆႉ လႆႈဝႃႈပဵၼ်ဢၼ်လမ်ႇလွင်ႈဢၼ်ၼိုင်ႈ ဢမ်ႇလမ်ႇလွင်ႈၸိူင်ႉႁိုဝ်ၼႆ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတေမီးၽိုၼ်ႉၼိုင်ႈ ၵွပ်ႈပိူဝ်ႈၶၢဝ်းယၢမ်းႁဝ်းၵေႃႈ ၸမ်မႃးလွႆးလွႆး ပေႃးပဵၼ်မဵဝ်း ၽၢႆးႁိူဝ်းၵေႃႈ မၼ်းၸမ်ၽင်ႇ ႁဝ်းၵုမ်ႇၵႃႈၽိုၼ်ႉၼိုင်ႈတိၵ်းတိၵ်းၼႆၵေႃႈ ႁဝ်းတေၸူမ်လွင်ႈ မိူၼ်ႁဝ်းၶီႇႁိူဝ်းၼၼ်ႉ ပေႃးၵုမ်ႇၽိုၼ်ႉၵုမ်ႇၼိုင်ႈၵေႃႈ ဝႅၼ်တူၵ်းတိၵ်းတိၵ်းၼၼ်ႉ မၼ်းထိုင်ဢိင်ပွၵ်ႈ ၸူမ်လွင်ႈယူႇတၢင်းတႂ်ႈ သီႇၽုမ်ႇမိ။ ဢၼ်ၼႆႉ ႁဝ်းၶတ်းၸႂ်ၼင်ႇႁိုဝ်လႄႈ ႁဝ်းပေႃးတေၽၢႆးႁိူဝ်းႁွတ်ႈထိုင်ၾင်ႇ ၼႆၵေႃႈ ယင်းၵေႃႈ မၼ်းမီးတီႈႁဝ်း ဢူတ်းဢဝ် မီးတီႈႁဝ်းယိူၼ်ႉဢဝ်။ ႁဝ်းလူႇပၼ်ၽြႃး ဝႆႈတႄႉဝႆႈၼႃႈလူးၼေႃႈ၊ ဝႆႈၽြႃး တြႃး သင်ႇၶႃႇ ဢထိထၢၼ်ႇ ဢၼ်တႃႇၸိၵ်းဢဝ်တေႃႇပၢႆတိၼ်ၼႆႉ ၵဝ်ယုၵ်ႉလူႇပၼ်ယဝ်ႉ ၽြႃး တြႃး သင်ႇၶႃႇၼႆႉ ဢမ်ႇၵပ်းၵၢႆႇ ယင်းၵပ်းၵဝ်ယဝ်ႉၼႆ ပေႃးပွင်ႇၵႂၢမ်းတႆးႁဝ်း။ ဢိမႁင် ဢတ်ႉတၽႃႇဝင် ပုတ်ႉထသ်သ ပရိၸ်ႉၸသႃႇမိ၊ ဢိမႁင် ဢတ်ႉတၽႃႇဝင် ထမ်ႇမသ်သ ပရိၸ်ႉၸသႃႇမိ၊ ဢိမႁင် ဢတ်ႉတၽႃႇဝင် သင်ႇၶသ်သ ပရိၸ်ႉၸသႃႇမိ ၼၼ်ႉ။ ဢိမႁင် ဢတ်ႉတၽႃႇဝင် ပုတ်ႉထသ်သ ပရိၸ်ႉၸသႃႇမိ ၼႆႉ ပွင်ႇဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ႁွင်ႉဝႃႈ ပီးငႅပ်ႈၼႆႉ ယုၵ်ႉလူႇပၼ် တီႈၶုၼ်ၶမ်းၽြႃးပဵၼ်ၸဝ်ႈၶဝ်။ ၽြႃးပဵၼ်ၸဝ်ႈၼႆႉၵေႃႈ မီးပိၺ်ႇၺႃႇထိၵၽြႃးပဵၼ်ၸဝ်ႈ၊ သတ်ႉထႃႇထိၵၽြႃးပဵၼ်ၸဝ်ႈ၊ ဝီႇရိယထိၵၽြႃးပဵၼ်ၸဝ်ႈ၊ ၼၼ်ႉၵေႃႈ ပၸ်ႉၸေႇၵပုတ်ႉထၶဝ်ၸဝ်ႈ။ မဵဝ်းလူႇႁဝ်းသမ်ႉ ဢမ်ႇၸႂ်ႈလူႇဢၼ်တေ တႅမ်ႇတႅမ်ႇယေႃးယေႃးမၼ်းၵူၺ်းၼင်ႇၵဝ်ႇ၊ လူႇဢၼ်ထိုင်ၸိပ်းထိုင်ၸွမ်ၼၼ်ႉၼေႃႈ။ ဢမ်ႇၸႂ်ႈဝႃႈႁဝ်းလူႇ တီႈယဝ်ႉၵေႃႈ တေလူႇတေႃႇၸူဝ်ႈသုတ်းပၢၼ်ၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ၊ လူႇၶၢဝ်းတၢင်း 2 ၸူဝ်ႈမူင်းၼႆႉ ဢၼ်ၼႆႉ 2 ၸူဝ်ႈမူင်း၊ ပေႃးဢၼ်ၶတ်းၸႂ်သိုပ်ႇၵၢၼ်ၵႂႃႇ 3 ၸူဝ်ႈမူင်းၼႆႉၵေႃႈ ၶႅၼ်းလီ။ ဢၼ်ၼႆႉ ၼႂ်းၸူဝ်ႈဢၼ်ႁဝ်းလူႇၼႆႉၵေႃႈ ႁႂ်ႈပေႃးႁတ်းၸုၼ်ႉ ႁတ်းၸုၼ်ႉတႄႉတႄႉ ၼႂ်းၶၢဝ်းတၢင်း ႁဝ်းဢွၼ်ၵၼ်ႁဵတ်းတြႃးၼႆႉ။ ပေႃးလူႇပဵၼ်ဝၼ်းပဵၼ်ပီ ႁဝ်းလူႇတၢင်ႇၸိူဝ်ႉတၢင်ႇလေႃႇတၢင်ႇမဵဝ်းၼႆႉ လူႇယဝ်ႉၵေႃႈယဝ်ႉလူးၼၼ်ႉ။ ႁဝ်းလူႇယဝ်ႉ ႁဝ်းၵေႃႈၸုၼ်ႉယဝ်ႉၵေႃႈ ဢမ်ႇၸၢင်ႈဢဝ်ၶိုၼ်းလႆႈလူး။ ႁဝ်းလူႇငိုၼ်းလူႇထွင်းၼႆသင် လူႇၼမ်ႉၼႆသင် လူႇဢႃႇႁႃႇရတၢင်းၵိၼ် ဢၼ်ပိူၼ်ႈဢွၼ်ၵၼ်မႃးၵၢပ်ႈမႃးလူႇၸွမ်းၼႆသင် တီႈဢၼ်ပၢင်တြႃးႁဝ်းၵမ်းၼႆႉၼႆႉ ပိူင်လူင်မၼ်းတႄႉၼႆႉၵေႃႈ ၸဝ်ႈတႃႇၼယႂ်ႇ ၸဝ်ႈတႃႇၼလူင်မၼ်းၵေႃႈ မၢႆမီး ၵေႃႈဢဝ်ပဵၼ်ပေႃႈ ဢွၵ်ႇသႂ်ႇၵႅဝ်ႈမႄႈဢွၵ်ႇ ၼၢင်းသႅင်ဢၢမ်းပဵၼ်ၵဝ်ႉငဝ်ႈ လုၵ်ႈလၢင်းတင်းႁေႃတင်းႁိူၼ်း ယဝ်ႉၵေႃႈ ပေႃႈဢွၵ်ႇၸၢႆးတၢၼ်း မႄႈဢွၵ်ႇၼၢင်းဢိူၺ်းၼူၼ်း ၽွမ်ႉၵပ်းလူၺ်ႈလုၵ်ႈတဝ်ႈတင်းႁေႃတင်းႁိူၼ်းၼၼ်ႉ လႄႈသင် ၸၢႆးပဵၼ်ၼွင်ႉၶိူၺ် ၸၢႆးဝုၼ်း ၼၢင်းၶမ်းမုၵ်ႉၼၼ်ႉ လႄႈသင်ၼႆႉ ဢၼ်ၼႆႉၵေႃႈ ဝၢင်းဝဵၵ်ႈဝၢင်းၵၢၼ်ၼႆႉၵေႃႈ မႃးၼင်ႇၵဝ်ႇ။ ပိူၼ်ႈယင်းလုၵ်ႉဢဝ်တင်းတႃႈၶီႈလဵၵ်းမႃးၼႃႇ။ တီႈဝႃႈႁဝ်းပီးလိူဝ်ပိူၼ်ႈၼႆႉ ပိူၼ်ႈပေႃးပီးလိူဝ်ႁဝ်းၼႃႇၼေႃႈ။ တူၺ်းလေႃႇ ၸဝ်ႈတႃႇၼႁဝ်းၶဝ်ၵေႃႈ ပိူၼ်ႈလူႇယဝ်ႉဢမ်ႇၵႃးၼႆႉ ၵွပ်ႈပိူဝ်ႈၶႂ်ႈလႆႈၵုသူဝ်ႇၼႃႇ မႃးလူႇဝႃႇလူႇႁႅင်းဢမ်ႇၵႃးၼႆႉ မႃးလူႇၵႃႈၶဝ်ႈၵႃႈၽၵ်း မႃးႁူမ်ႈၵၼ်ပဵၼ်ပီႈပဵၼ်ၼွင်ႉၵၼ်ၼႃႇ။ ဢၼ်ၼႆႉႁၵ်ႉၵၼ်ၼႃႇ ၸင်ႇတေဢွၼ်ၵၼ်ႁဵတ်းၼႃႇ။ ဢၼ်ႁဝ်းႁဵတ်းတၢင်ႇၸိူဝ်ႉတၢင်ႇလွင်ႈ ဢၼ်ႁဵတ်းပွႆးႁဵတ်းလၢမ်းၼၼ်ႉ မၼ်းဢွၼ်ၵၼ်ၽိတ်းၵၼ်ၼႃႇ။ ပေႃးဝႃႈတေပျေႃႇမူၼ်ႈယူႇ လႆႈၼႃႈလႆႈတႃယူႇ ၵူၺ်းၵႃႈၵမ်ႈၼမ်ၼႆႉ မၼ်းလွတ်ႈတၢင်းၽိတ်းဢႃႈ။ တွၼ်ႈၼင်ႇသိၼ်ႁႃႈၼႆႉ ႁဝ်းယင်းဢမ်ႇမီးၼႃႇ။ ၵၢၼ်ဢၼ်ႁဝ်းႁဵတ်းၵၢၼ်လီၵၢၼ်ထွတ်ႈ ပေႃးဝႃႈမၼ်းႁဵတ်းၽိတ်းသိၼ်ၼႆႉ ပွင်ႇဝႃႈမၼ်းဢမ်ႇလီဢမ်ႇမျၢတ်ႈဝႃႈ၊ မၼ်းပဵၼ်ၵၢၼ်ဢၵုသူဝ်ႇဝႃႈ၊ မၼ်းၵဵပ်းပဵၼ်ၵၢၼ်ၶႂ်ႈလႆႈၼႃႈလႆႈတႃ ၶႂ်ႈလႆႈၸိုဝ်ႈလႆႈသဵင်ၵူၺ်းဝႃႈ။ ၵွပ်ႈပိူဝ်ႈၼၼ် ပေႃးႁၵ်ႉၵၼ်ၼႆၼႆႉ လူဝ်ႇဢွၼ်ၵၼ်မႃးႁဵတ်း မိူၼ်ႁဝ်းဢွၼ်ၵၼ်ႁဵတ်းယူႇ ႁွင်ႈယၢမ်းမိူဝ်ႈလဵဝ်ၼႆႉ မၼ်းႁွၼ်ႉမႆႈ မၼ်းလိူတ်ႇ ပဵၼ်တၢင်းမႆႈသင် လဝ်ႈၵေႃႈဢမ်ႇလူဝ်ႇလႆႈသဵင်ႈ ပီႇယႃႇဝေးၵေႃႈဢမ်ႇလူဝ်ႇလႆႈသဵင်ႈ ၼိူဝ်ႉပႃၵေႃႈဢမ်ႇလူဝ်ႇလႆႈသုၵ်ႉသၵ်ႉ ယွၼ်ႉမၼ်းၼၼ်ႉၼႃႇ။ ႁဝ်းၶႃႈဢဝ်တူဝ်ဢဝ်ၸႂ်ပိူၼ်ႈတၢႆ လႄႈသင်ၼႆႉ ဢမ်ႇလၵ်ႉဢမ်ႇလိူတ်ႈ ဢမ်ႇလၵ်ႉဢမ်ႇၸူၼ်ပိူၼ်ႈလႄႈသင် ဢမ်ႇယႃႉၵဝ်းၽူဝ်ၵဝ်းမေးပိူၼ်ႈလႄႈသင်။ ၵူၼ်းႁဝ်း ပေႃးမၼ်းလဵင်ႉလဝ်ႈမဝ်းယႃမႃးယဝ်ႉၼႆ သမ်ႉယဝ်ႉလူးၼႆ ၵိၼ်တီႈႁိူၼ်းပႆႇတဵမ်ထူၼ်ႈတိူဝ်ႉ သမ်ႉဢွၼ်ၵၼ်ၵႂႃႇၶႃႇရႃႇဢူဝ်ႇၵေႇ ဢွၼ်ၵၼ်ၵႂႃႇႁွင်ႉၽဵင်းႁွင်ႉၵႂၢမ်းၼႆႉ ပေႃးမဝ်းမႃးၼႆ ႁဵတ်းၵူႈမဵဝ်းၼႃႇၼေႃႈ။ ၽူဝ်ၽႂ်ၵေႃႈဢမ်ႇႁူႉ မေးၽႂ်ၵေႃႈဢမ်ႇႁူႉၼၼ်ႉၼႃႇ။ မၼ်းပဵၼ်ၼၼ်ၼႃႇ ပေႃးတႃႁၼ်ၵေႃႈ တၼ်ႁႃဢဝ်ၼႃႇ ၶႂ်ႈလႆႈဢဝ်ၼႃႇ မၼ်းပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဵတ်းၵၢၼ်ပျေႃႇ ၵၢၼ်မူၼ်ႈ ၵၢၼ်သိူဝ်းၼႆႉ မၼ်းၸၢင်ႈၽိတ်းသိၼ်။ ဢၼ်ၼၼ်ႉ ႁဝ်းႁွင်ႉၽဵင်းႁွင်ႉၵႂၢမ်းၼႆသင် ဢၼ်ႁဝ်းလဵင်ႉလဝ်ႈလဵင်ႉယႃၸိူဝ်းၼႆႉ ၵေႃႈဢမ်ႇလဵင်ႉၵေႃႈ ႁႂ်ႈမဵဝ်းပိူၼ်ႈပျေႃႇပိူၼ်ႈမူၼ်ႈၼၼ်ႉၼေႃႈ ဢဝ်မႃးၶိုၼ်ႈႁိူၼ်းမႂ်ႇၼႆႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပွၵ်ႈတၢၼ်းၵေႃႈ မၼ်းၵေႃႈၶတ်းၸႂ်လႄႈ ၸူဝ်ႈတီႈပဵၼ်ႁေႃပဵၼ်ႁိူၼ်းမႃး ထိုင်မႄႈဢွၵ်ႇဢၢႆႈၼူၼ်းၶဝ်ၶတ်းၸႂ်ၵေႃႈ ထိုင်ၽူဝ်ထိုင်မေး ထိုင်ပီႈထိုင်ၼွင်ႉ ဢွၼ်ၵၼ်ၵေႃႈလႆႈမီးပၢင်တြႃး ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈ။ မၼ်းပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ ဢၼ်ႁဵတ်းပၢင်တြႃးဢွၵ်ႇမႃး ၼိုင်ႈပွၵ်ႈၼိုင်ႈၵမ်းၼၼ်ႉ ၸင်ႇဝႃႈ လိူဝ်သေၼၼ်ႉၵႃႈ ဢၼ်ၸႃႉပဵၼ်ပီႈပဵၼ်ၼွင်ႉ ၵေႃႈဢွၼ်ၵၼ်မႃးၽွမ်ႉ မႃးၸွႆႈ မႃးႁဵတ်းဝေႇယႃႇဝိတ်ႉၸ ၵူႈဢဝ်တီႈဝဵင်းၵႅဝ်ႈ မိူၼ်မႄႈၶူဝ်းၶဝ် မႄႈဢွၵ်ႇမွၵ်ႇၶဝ် မႄႈဢွၵ်ႇၶိမ်းၶဝ် မႄႈဢွၵ်ႇသႅင်ၶဝ် ယဝ်ႉၵေႃႈ ဢွၼ်ၵၼ်ၽွမ်ႉၵၼ်လႄႈမႃးၸွႆႈ တင်ႈတႄႇႁဝ်းတီႈဝၢၼ်ႈၼႃးတၢၼ်ႉၼွင်ၶဵဝ်ၵေႃႈ ပဵၼ်မႄႈဢွၵ်ႇႁဝ်းၶဝ်ၼၼ်ႉၼႃႇ ၸုမ်းမႄႈၶူဝ်းၶဝ်ၼၼ်ႉၼႃႇ ဢွၼ်ၵၼ်ႁဵတ်းဝေႇယႃႇဝိတ်ႉၸ တေႃႇထိုင်မႃးထိုင်ၼႆႉၵေႃႈ ပိူၼ်ႈယင်းၶၢမ်ႈမႆႈလႆႈမႃးၼႆႉ ၵေႃႈပိူၼ်ႈမီးၸေႇတၼႃႇ ၸိူၼ်ႈပွတ်ႇၶၢဝ်သႂ် ပိူၼ်ႈယုမ်ႇယမ်ဝႃႈ ပီႈၼွင်ႉမႄႈသၢႆႁဝ်း ၸုမ်းမႄႈသၢႆႁဝ်းၼႆႉ တေၶတ်းၸႂ်ႁင်းၽႂ်ႁင်းမၼ်းၼၼ်ႉၼေႃႈ။ မၼ်းၵေႃႈဢွၼ်ၵၼ်လုၵ်ႉတီႈၵႆပႆတီႈယၢဝ်းမႃး တွၼ်ႈၵဵင်းမႆႇၼႆႉလႄႈသင် မႄႈႁွင်ႈသွၼ်လႄႈသင် လုၵ်ႉထိုင်ၸဵင်းတုင်မႃးၼၼ်ႉလႄႈသင်ၼႆႉ ဢၼ်ႁဝ်းယူႇမႄႈသၢႆၼႆႉ ႁဝ်းသမ်ႉလူဝ်ႇပဵၼ်တူဝ်ယၢင်ႇတီႈလီပိူၼ်ႈၼႃႇ ၵမ်းၼႆႉ ပိူၼ်ႈၵၢၼ်ႉထၢင်ႇယႂ်ႇႁဝ်း ၵမ်းၼႆႉ ႁဝ်းမႃးသမ်ႉ ႁဝ်းသမ်ႉႁဵတ်းတႄႉၼႆၵေႃႈ မၼ်းတေပဵၼ်လွင်ႈတၢင်းယုၵ်ႉယွမ်းပုၼ်ႈတႃႇႁဝ်းၵူၺ်းၼင်ႇၵဝ်ႇ။ ပိူၼ်ႈလုၵ်ႉတီႈၵႆပႆတီႈယၢဝ်းမႃး ပွႆႇၽႃႈပွႆႇၵၢၼ် တီႈဝႃႈ တီႈႁဝ်းတႄႉ ႁဝ်း ပေႃးႁဝ်းဝႆႉလႆႈတႄႉၵေႃႈ ႁဝ်းပွႆႇၵမ်းၼိုင်ႈၵေႃႈလႆႈ ၼႂ်းဝဵင်းမႄႈသၢႆၼႆႉ။ တွၼ်ႈၼင်ႇတႃႈၶီႈလဵၵ်းၼႆႉ ပိူၼ်ႈယင်းၶၢမ်ႈယၢပ်ႇဢၼ်ၼႆႉ ၶၢမ်ႈမႃးၵေႃႈမီး။ ထိုင်ပီႈထိုင်ၼွင်ႉ ပိူၼ်ႈၵေႃႈဢွၼ်ၵၼ်မႃးႁဵတ်းဝေႇယႃႇဝိတ်ႉၸ ဢွၼ်ၵၼ်မႃးလူႇမႃးတၢၼ်း ဢွၼ်ၵၼ်မႃးတၢၼ်းယဝ်ႉ ဢမ်ႇၵႃးၼႆႁႃႉ ဢွၼ်ၵၼ်မႃးၸၢင်ႈတိုဝ်းၵမ်တြႃးၵႂႃႇ မိူၼ်ႁဝ်းဝႃႈ လုၵ်ႈၼွင်ႉၶိူၺ် ပေႃႈဢွၵ်ႇၸၢႆးဝုၼ်း မႄႈဢွၵ်ႇၼၢင်းၶမ်းမုၵ်ႉလႄႈသင် ပေႃႈဢွၵ်ႇၸၢႆးၼွႆႉ မႄႈဢွၵ်ႇၼၢင်းၵွင်တိပ်ႉၼၼ်ႉလႄႈသင်ၼႆႉ ဢၼ်ၼႆႉၵေႃႈ လႆႈဢွၼ်ၵၼ်မႃး ၸုမ်းပီႈၸုမ်းၼွင်ႉ ဢၼ်ႁူႉၸၵ်းမိုတ်ႈၵူၺ်းၵၼ် ယၢမ်ႈၸွႆႈလိူဝ်ၵၼ်မႃးၼႆႉၵေႃႈ ပိူၼ်ႈလၢမ်းပႅတ်ႈၵၼ်ၼၼ်ႉၼႃႇ။ မဵဝ်းၼႆႉတႄႉၵေႃႈ မၼ်းလီ ပၼ်ဝႃႇပၼ်ႁႅင်းၵၼ်ယူႇ ၵပ်းၵၢႆႇလူၺ်ႈလွင်ႈ ၵူႈၸိူဝ်ႉၵူႈသၢမ်သႅၼ်းပိူင် လႆႈႁဵတ်းဝေႇယႃႇဝိတ်ႉၸလႄႈသင် လႆႈလူႇၶဝ်ႈသွမ်းၽၵ်းသွမ်း လႄႈသင်ၼႆႉ မၼ်းပွၵ်ႈမွၼ်း မႄႈဢွၵ်ႇၼၢင်းၵဵင်ႇႁွမ်ၶဝ်ၼႆႉၵေႃႈ ၵေႃႈမႃးၸွႆႈဝႃႇၸွႆႈႁႅင်း ၸွႆႈၵူႈၸိူဝ်ႉၵူႈသၢမ်သႅၼ်းပိူင် လိူဝ်သေၼၼ်ႉၵေႃႈ သမ်ႉမႃးဢွၼ်ၵၼ်ၼင်ႈတြႃးထႅင်ႈၼႆႉ ဢၼ်ၼႆႉပဵၼ်ႁႅင်းၶိုၼ်ႈႁႅင်းယႂ်ႇ လႄႈ ပေႃးလီပဵၼ်ႁႅင်းဝႃႇႁႅင်းတူဝ်ႁႅင်းၸႂ်ႁဝ်းၼၼ်ႉၼႆႉ ဢၼ်ၼႆႉမၼ်းထုၵ်ႇလီၽွမ်ႉၵၼ်ယူႇၼေႃႈ မဵဝ်းၼႆႉတႄႉ ၵွပ်ႈပိူဝ်ႈဢွၼ်ၵၼ်ႁဵတ်းတၢင်းလီလူး မၼ်းသုၵ်ႉသၵ်ႉ မၼ်းၽိတ်းပိူင်ႈ မၼ်းၽိတ်းသိၼ်ၽိတ်းထမ်းၼႃႇ ၼႆႉဢွၼ်ၵၼ်မႃးဢဝ်သိၼ်ဢဝ်ထမ်းၼႃႇ။ ၵွပ်ႈပိူဝ်ႈၼၼ် ႁဝ်းဝႃႈမႃးတင်ႈတႄႇႁူဝ်ငဝ်ႈပိုင်းၼၼ်ႉ ႁဝ်းၵေႃႈ ဢၼ်ပိူၼ်ႈလူႇယဝ်ႉၵေႃႈယဝ်ႉၼၼ်ႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉဢႃႈ။ လူႇယဝ်ႉၵေႃႈယဝ်ႉဢႃႈ မၼ်းယင်းဢမ်ႇဢဝ်ၶိုၼ်းလႆႈ တၢင်ႇၸိူဝ်ႉတၢင်ႇလွင်ႈ လူႇဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း လူႇၼမ်ႉလႄႈသင် လူႇၶဝ်ႈလႄႈသင် ဢမ်ႇဢဝ်ၶိုၼ်းလႆႈ။ လူႇယဝ်ႉၵေႃႈယဝ်ႉဢၼ်ၼၼ်ႉ။ ၵူၺ်းၵႃႈ ဢၼ်ႁဝ်းလူႇတူဝ်ၼႆႉ ႁဝ်းသင်ႇထုၵ်ႇၸိူင်ႉႁိုဝ်ၼႆ ၵၢမ်ႇလီၸိူင်ႉႁိုဝ်ၼႆ ႁဝ်းသမ်ႉဢဝ်ၶိုၼ်းလႆႈဢၼ်ၼၼ်ႉၼႆႉ ႁဝ်းဝႃႈၶၢဝ်းတၢင်း 2 ၸူဝ်ႈမူင်းၼႆႉၼႃႇ။ ဢမ်ႇၸႂ်ႈဝႃႈ ႁဝ်းလူႇႁူဝ် ပိူၼ်ႈတေတတ်းႁူဝ်ၵႂႃႇၵေႃႈ ဢမ်ႇၸႂ်ႈ၊ ႁဝ်းလူႇမိုဝ်း ပိူၼ်ႈတေတတ်းမိုဝ်းႁဝ်းပႅတ်ႈၵေႃႈ ဢမ်ႇၸႂ်ႈ၊ ႁဝ်းလူႇၶႃ ပိူၼ်ႈတေတတ်းၶႃႁဝ်းဢွၵ်ႇၵေႃႈ ဢမ်ႇၸႂ်ႈ။ ႁဝ်းလူႇၼိူဝ်ႉ လူႇဢဵၼ် လူႇလုၵ်ႇၼႆႉ ပိူၼ်ႈတေတတ်းပႅတ်ႈၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ၊ ထိုင်တီႈပေႃးမႃးၵေႃႈ သမ်ႉမီးမိူၼ်ၵဝ်ႇၶိုၼ်းၼႃႇ။ ၵူၺ်းၵႃႈ မၼ်းလီတီႈလႂ်ၼႆ မိူဝ်ႈဢၼ်ႁဝ်းတိုၵ်ႉၶၢမ်ႇ မိူဝ်ႈဢၼ်ႁဝ်းတိုၵ်ႉယၢပ်ႇ မိူဝ်ႈဢၼ်ႁဝ်းတိုၵ်ႉ ထူပ်းၺႃးဝေႇတၼႃႇ လွင်ႈဢၼ်တုမ်ႉတိူဝ်ႉတူဝ်လႄႈ တုမ်ႉတိူဝ်ႉၸႂ်ယူႇ ဢၼ်မၼ်းမီးဝေႇတၼႃႇ ထိုင်တူဝ်ထိုင်ၸႂ်ယူႇၼႆႉၵေႃႈ ၶႂ်ႈၼႃႇ ၶႂ်ႈလိူဝ်ၸႂ်ယူႇၽွင်ႈ။ ၵူၺ်းၵႃႈ ဝၢႆးသေပေႃးမႃးၼႆႉ မၼ်းႁၢႆမူတ်းဢႃႈ၊ မၼ်းဢမ်ႇမီးသင်ၼေႃႈ။ ထၢမ်တူၺ်း ၼႂ်းတူဝ်ၼႂ်းၸႂ်ႁဝ်းတူၺ်းလႄႈ မၼ်းပိူင်ႈမႃးလိူဝ်ၵဝ်ႇဢႃႈ။ မိူဝ်ႈႁဵတ်းတႄႉယၢပ်ႇဢႃႈ၊ ပေႃးဝၢႆးမႃး သမ်ႉလႆႈၸၢမ်ႇၼင်ႇၵဝ်ႇ။ မိူဝ်ႈႁဵတ်းတႄႉလႆႈၶၢမ်ႇဢႃႈ၊ ပေႃးဝၢႆးမႃး သမ်ႉတေလႆႈၸၢမ်ႇဢႃႈ။ ႁဵတ်းၵၢၼ်တၢင်းလီၼႆႉ မၼ်းပဵၼ်ၸိူင်ႉၼၼ်။ ပေႃးႁဵတ်းၵၢၼ်တၢင်းမိူၵ်ႈၼႆႉ မိူဝ်ႈႁဵတ်းၼႆႉလႆႈၸၢမ်ႇဢႃႈ၊ ဝၢႆးမႃး သမ်ႉလႆႈၶၢမ်ႇ။ မၼ်းပိူင်ႈၵၼ်ၸိူင်ႉၼၼ်ၼႃႇ။ မိူဝ်ႈပျေႃႇမိူဝ်ႈမူၼ်ႈတႄႉ ဢမ်ႇႁူႉသင်ဢႃႈ ဢမ်ႇႁူႉသီႇႁူႉႁႃႈသင်ဢႃႈ။ မိူၼ်ၼင်ႇတီႈၼႂ်းလေႃးၵလူင်ၼႆႉ ၵဝ်တေဢမ်ႇမေႃထဝ်ႈဢိတ်းပွၵ်ႈ။ မိူၼ်ၼင်ႇၵဝ်တေယူႇလီယူႇ တဵင်ႈတဵင်ႈၼၼ်ႉၼႃႇ၊ မိူၼ်ၼင်ႇၵဝ်တေဢမ်ႇမေႃတၢႆဢိတ်းပွၵ်ႈဢႃႈ။ မိူၼ်ၼင်ႇဝႃႈ ႁဵတ်းလီလႄႈ လႆႈလီၼႆႉ ဢမ်ႇမီးဢေႃႈ၊ ႁဵတ်းႁၢႆႉလႄႈ ႁၢႆႉၼႆႉ ဢမ်ႇမီးဢေႃႈ ၼႆ မိူၼ်ၼင်ႇဢၢင်ႈ မိူၼ်ၼင်ႇပဵၼ်ၸိူင်ႉၼၼ်ဝႆႉ။ ၵူၺ်းၵႃႈ မိူဝ်ႈလႂ်မႃးၼႆႉ ပေႃးဢမ်ႇတူၵ်းတူဝ်တူၵ်းၸႂ် ၸဝ်ႈၵဝ်ႇဢမ်ႇပႆႇႁူႉ။ ပေႃးမိူဝ်ႈလႂ်ၼႆႉ တူၵ်းမႃးၼႆႉ မၼ်းၸင်ႇတေႁူႉဝႃႈ ဢေႃႈ ၵဝ်လႆႈႁဵတ်းဝႆႉၼႆႉ ယွၼ်ႉပိူဝ်ႈၵဝ်လႆႈႁဵတ်းဝႆႉၼႆႉ ၵဝ်လႆႈၶၢမ်ႇမႃးၼႆႉၼႆ။ တွၼ်ႈၼင်ႇမၼ်းလူဝ်ႇလေႃးၸၢတ်ႈပူၼ်ႉမႃး ၸၢတ်ႈၼႃႈမႃးယဝ်ႉဢႃႈ။ ၵွပ်ႈပိူဝ်ႈႁဝ်းလႆႈႁဵတ်းဝႆႉၸၢတ်ႈၼႆႉၼႆၵေႃႈ ႁဝ်းလႆႈၶၢမ်ႇ ၸၢတ်ႈၼႆႉၵမ်းလဵဝ်ၵေႃႈမီးဢႃႈ။ လႆႈႁဵတ်းသင်ဝႆႉၵေႃႈလႆႈၶၢမ်ႇ။ ၵွပ်ႈပိူဝ်ႈၵမ်ႈၼမ် ဢၼ်ႁဝ်းယူႇၼႂ်းတီႈၼႆႈၼႆႉ ဢၼ်ၵမ်ႈၼမ် ဢၼ်ႁဝ်းႁဵတ်းဢၼတ်ႉတ ဢၼ်ႁဝ်းယၢမ်ႈႁဵတ်းမႃး ပီယၢဝ်းၶၢဝ်းႁိုင် ဢၼ်ႁူဝ်သိပ်းသိပ်းပီ မၼ်းမႃးလုမ်းလုမ်းမၼ်း ဢၼ်ၵူၼ်းၵဝ်ႇၵေႃႈ ဢၼ်ၼႆႉၵေႃႈ ႁဝ်းၶၢမ်ႇမႃးၵၼ်ၵူႈၵေႃႉလူးၼႆႉ။ ဢၼ်ႁဝ်းလႆႈႁဵတ်းသင်ဝႆႉ ႁဝ်းႁူႉၼႂ်းတူဝ်ၼႂ်းၸႂ်ႁင်းႁဝ်း သမ်ႉလွတ်ႈလႆႈၼင်ႇၵဝ်ႇ လႆႈၶၢမ်ႇ မိူၼ်ၼင်ႇႁိူၼ်းလင်ၼႆႉ ၵေႃႈၼႅတ်ႈႁဵတ်းမိူၼ်ပွၵ်ႈတၢၼ်းၵေႃႈ တူဝ်ထူပ်းမႃးၼၼ်ႉၼၼ်ႉ ႁဵတ်းၸွတ်ႇၸွတ်ႇႁိူၼ်းၼႆႉၵေႃႈ ၶျွတ်ႉ ၽႆးပေႃးၶျွတ်ႉၼႆႉ ပေႃးပဵၼ်လၢင်ႈ ပေႃးလႆႈၶိုၼ်ႈသေဢွင်ႇသေၶၢၼ်းၼၼ်ႉ ပေႃးပဵၼ်ၵူၼ်းယူဝ်းယူဝ်းတႄႉၵေႃႈ တၢႆယဝ်ႉ ဢမ်ႇၺႃးၵၼ်ယဝ်ႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈလႆႈမီးထၢတ်ႈတြႃးဝႆႉၼၼ်ႉၼႃႇ လႆႈႁူႉၸၵ်းႁဵတ်းၵၢၼ်တြႃး လႆႈႁတ်းၸုၼ်ႉတူဝ် ႁတ်းၸုၼ်ႉၸႂ်မႃးယဝ်ႉလႄႈ မၼ်းၸင်ႇတေၽၢၼ်ႇလႆႈ။ ဢၼ်ၼႆႉၵေႃႈပိူင်ၼိုင်ႈ တူဝ်ထူပ်းတီႈဢၼ်ႁဝ်းယူႇမိူဝ်ႈလဵဝ်ၼႆႉၵေႃႈ မီးတင်းၼမ်ဢႃႈ။ မိူၼ်ပွၵ်ႈတီႈမၼ်းၵေႃႈမိူၼ်ၼၼ်ၼႃႇ ၸဝ်ႈၵေႃႈလႆႈၶၢမ်ႇၶိုၼ်ႈတူၼ်ႈမႆႉဢဝ်ႁၵ်းၼၼ်ႉၼႃႇ။ ၼၼ်ႉၵေႃႈလႆႈႁဵတ်းဝႆႉၼင်ႇၵဝ်ႇၼၼ်ႉ ၸွင်ႇဝၼ်းလင်လႆႈႁဵတ်းဝႆႉၼင်ႇၵဝ်ႇ ၸင်ႇတေလႆႈၶၢမ်ႇ။ ၵွပ်ႈပိူဝ်ႈၼၼ် ပေႃးတေမုင်ႈမွင်းဝႃႈ မၼ်းပဵၼ်လႆႈယဝ်ႉဢႃႈ ၼႆသေတီႈ ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ ပွင်ႇဝႃႈ ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ ပဵၼ်လႆႈ။ ပေႃးမိူဝ်ႈလႂ်လူမ်းထူၺ်ႈၸႂ်ဢမ်ႇမီးတႄႉ ဢၼ်ၼၼ်ႉတႄႉ ဢမ်ႇၸၢင်ႈဝႃႈ ဢမ်ႇပဵၼ်လႆႈဢႃႈ။ မၼ်းယူႇယဝ်ႉၼႃႇၼေႃႈ ၵႂႃႇယဝ်ႉၼႆ မၼ်းၸၢင်ႈႁဵတ်းၸိူင်ႉႁိုဝ်လႃႇ။ ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ် ၶဝ်ႈဢွၵ်ႇႁူၺ်ႇလႆႈၵေႃႈ မၼ်းဢဝ်ပဵၼ်တြႃးလႆႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းႁူႉလႆႈလီလီဝႃႈ ပေႃးႁဝ်းႁဵတ်းႁင်းၵူၺ်းတႄႉ မၼ်းငၢႆႈငၢႆႈ ပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉ။ သင်ဝႃႈႁဝ်းတေလႆႈမႃးလူင်းႁိူဝ်းလမ်းလဵဝ် ပိူၼ်ႈပဵၼ်ႁိုဝ်ပဵၼ် ႁဝ်းၵေႃႈပဵၼ်ႁိုဝ် ပိူၼ်ႈယၢႆႉႁိုဝ်ယိူၼ်ႉလႆႈၵေႃႈ ႁဝ်းၵေႃႈယိူၼ်ႉလႆႈၵႃႈ၊ ပိူၼ်ႈဢမ်ႇၶၢင်းၵေႃႈ ႁဝ်းဢမ်ႇၶၢင်းၵႃႈ၊ ပိူၼ်ႈဢမ်ႇၼိုင်ၵေႃႈ ႁဝ်းဢမ်ႇၼိုင်ၵႃႈ။ ႁဝ်းလူဝ်ႇယိူင်ႈၸိူင်ႉၼၼ် မဵဝ်းၼႆႉလီယိူင်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းလူႇယဝ်ႉၵေႃႈယဝ်ႉဢႃႈ၊ ဢမ်ႇၸႂ်ႈဝႃႈလူႇယဝ်ႉ ပေႃးမွၵ်ႈၵႃႈၶႂၢႆးၼႃႇလီ ႁဝ်းသမ်ႉတွင်ႉပၢၼ်ႇၶိုၼ်းၼႄ ယွၼ်းတွင်ႉပၢၼ်ႇၶိုၼ်းၼႄ သမ်ႉတႄႇငဝ်ႈၶိုၼ်း ဢၼ်ၼၼ်ႉတႄႉ ဢမ်ႇလႆႈၼင်ႇၵဝ်ႇၼေႃႈ။ ပေႃႈပူႇႁဝ်းၵေႃႈ ဢမ်ႇသွၼ်ဝႆႉၸိူင်ႉၼၼ်ၼႃႇ။ 2 ၸူဝ်ႈမူင်းၼႆႉ ယႃႇပေမၼ်းၼိုင်ၼႆလႃႇ၊ ပေႃႈပူႇႁဝ်းၵႆႉသွၼ်ဝႆႉသေႇသေႇၼႆႉ ၼင်ႈယူဝ်းယူဝ်း ထမ်ႇမတႃႇ ဢမ်ႇၸႂ်ႈၼင်ႈမႁႃႇပရိၼႃႇ။ တင်ႈဢထိထၢၼ်ႇလီလီဢႃႈ ပေႃးသူၶႂ်ႈလႆႈတြႃးၼႆၼႃႇ တင်ႈဢထိထၢၼ်ႇ။ မိူၼ်ပေႃႈပူႇႁဝ်းၵေႃႈ ပဵၼ်သြႃႇသုမၢင်းၵဝ်ႁဝ်းၵေႃႈ မၼ်းၸဝ်ႈၵေႃႈ တူဝ်ထူပ်းမႃးလႄႈ ဢဝ်မႃးသင်ႇသွၼ်ပၼ်ႁဝ်းဝႃႈၼႆ ၸဝ်ႈႁဝ်းတေလႆႈႁေႃးတြႃးၼႆႉၵေႃႈ ပိူဝ်ႈလႆႈတူဝ်ထူပ်း တီႈဢၼ်မၼ်းၸဝ်ႈသွၼ် တူဝ်ၸဝ်ႈၵဝ်ႇၵေႃႈ လႆႈႁဵတ်းတႄႉလႄႈ မၢင်ပွၵ်ႈၼႆႉ ပေႃးလႆႈၵၢၼ်ႉဢွၵ်ႇထမ်းဢႃႈ ၼင်ႈတြႃးၼႆႉ ၼင်ႈမႁႃႇပရိၼ် 10 ၸူဝ်ႈမူင်း 11 ၸူဝ်ႈမူင်း 12 ၸူဝ်ႈမူင်း မိူဝ်ႈၼင်ႈၵႃႈႁိုဝ် မိူဝ်ႈပေႃးၼႆႉ လိူဝ်ၸႂ်ၼႃႇ ပေႃးလႆႈၵၢၼ်ႉၼႃႇ ၼမ်ႉႁူၼမ်ႉတႃ ပေႃးၶႂ်ႈဢွၵ်ႇဢႃႈ တၢင်းတုၵ်ႉၶၶၢၼ်ၸႂ်ၼႆႉ ၵေႃႈယင်းၽၢၼ်ႇမႃးလႆႈၵေႃႈ ၶႃၵေႃႈယင်းဢမ်ႇပႆႇႁၵ်း မိုဝ်းၵေႃႈယင်းဢမ်ႇပႆႇႁၵ်း ဢဵၼ်ၵေႃႈယင်းဢမ်ႇပႆႇႁၵ်း ၼင်ႇၵဝ်ႇ မၼ်းတိုၵ်ႉမိူၼ်ၵဝ်ႇ။ ၵေႃႈၵတ်ႉၵႃႈလႄႈ တေႃႇတႄႉမေႃဢီးလွၼ်ႇဢီးၼိုင်ႈလႄႈ ဢဝ်မႃးတေႃႉၶႆႈၼႄၵၼ်ဝႆႉၼင်ႇၵဝ်ႇ။ ပေႃးႁဝ်းဢမ်ႇတူဝ်ထူပ်း ဢမ်ႇတူဝ်ၺႃးၵေႃႈ ႁဝ်းၵေႃႈဢမ်ႇႁတ်းလၢတ်ႈၼင်ႇၵဝ်ႇ။ ဢၼ်တီႈလၢတ်ႈမႃး တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉၵေႃႈ ပိူဝ်ႈတူဝ်ၸဝ်ႈၵဝ်ႇ လႆႈႁဵတ်းလႆႈၵျၢင်ႉလႆႈတိုဝ်းလႆႈၵမ်မႃး လႄႈဢဝ်မႃးလၢတ်ႈၼႄ။ ၵွပ်ႈပိူဝ်ႈၼၼ် ၼင်ႇႁဝ်းဝႃႈ ပေႃးတေလႆႈႁူႉ ၵွပ်ႈပိူဝ်ႈ ဢၼ်ပဵၼ်လႆႈၼႆႉ မၼ်းမီး၊ ပေႃးႁဝ်းႁဵတ်း မၼ်းတိုၼ်းပဵၼ်လႆႈ။ ႁဵတ်းသင်ၵေႃႈယဝ်ႉ ဢထိထၢၼ်ႇၶွင်ႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈ၊ တၢင်းၶတ်းၸႂ်ၶွင်ႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈ။ ပေႃးၵုမ်ႇၵႃႈၵိုတ်းၵိုတ်းလိုဝ်ႈလိုဝ်ႈ မိူၼ်ၼင်ႇႁဝ်းႁုင်ၶဝ်ႈၼၼ်ႉၼႃႇ ႁဝ်းၵႆႉႁေႃးယူႇ ပေႃးဝႃႈၼမ်ႉမၼ်းတေၽူတ်ႉၼႆ မၼ်းပေႃးသမ်ႉပေႃးတိုတ်ႉ ဢဝ်ၾႆးမၼ်းဢွၵ်ႇၵွၼ်ႇၼႃႇ။ ဢၼ်ပိူၼ်ႈလူဝ်ႇသူၼ်းၾႆးမၼ်းတိၵ်းတိၵ်းၼႃႇၼေႃႈ။ ၶဝ်ႈမၼ်းတေၸဵဝ်းသုၵ်းၼၼ်ႉ ဢဝ်လူမ်းထွင်းပၼ်လီလီ ၾႆးႁႂ်ႈမၼ်းလုၵ်ႉလုၵ်ႉ ဢႆႈလိၼ် လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ မၼ်းၸင်ႇတေလႆႈၵိၼ်ၶဝ်ႈလီၼၼ်ႉၼႃႇ။ ၵမ်းပေႃးမၼ်းႁႃတီႈၽူတ်ႉမႃး တိုတ်ႉဢွၵ်ႇဢႆႈ ယဵၼ်ပႅတ်ႈဢႆႈ၊ ပေႃးႁႃတီႈၽူတ်ႉမႃး တိုတ်ႉဢွၵ်ႇဢႆႈ ယဵၼ်ပႅတ်ႈဢႆႈ တိၵ်းတိၵ်းၵၼ်ၼႃႇ။ မိူဝ်ႈလႂ်ၵေႃႈ ၵၢၼ်ႉမၼ်းယူႇတိၵ်းတိၵ်းဢႃႈ၊ ဢမ်ႇပေႉတူဝ်ပေႉၸႂ်လႆႈဢိတ်းပွၵ်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁဵတ်းလႆႈ ႁဝ်းမဵဝ်းၸိူင်ႉၼႆၼႆႉ ႁဝ်းလူဝ်ႇယိူင်ႈ ယူႇလၢႆလႆႈပဵၼ်ႁိုဝ်မႃးၵေႃႈယဝ်ႉယႃႇ ႁႂ်ႈဝႆႉၸႂ်ဝႃႈ တၢင်ႇၸိူဝ်ႉတၢင်ႇလွင်ႈ ႁဝ်းယင်းလူႇလႆႈမူတ်းပေႃး။ မၼ်းၵေႃႈလူႇၵေႃႈလူႇတႄႉလူး ပိူၼ်ႈယင်းလူႇလႆႈ လူႇဝၢၼ်ႈလူႇ ၼႃႈတီႈလၵ်းထၢၼ် ပိူၼ်ႈၵေႃႈယင်းလူႇလႆႈ လူႇဢုတ်ႉၸႃႇၶူဝ်းၶွင် မၼ်းၵေႃႈလူႇ သဵင်ႈငိုၼ်းပဵၼ်ဢၼ်ႁူဝ်လၢၼ်ႉ သိပ်းသိပ်းလၢၼ်ႉ ႁွႆႉႁွႆႉလၢၼ်ႉၵေႃႈမီးလူး ဢၼ်လူႇယဝ်ႉၵေႃႈယဝ်ႉၵႂႃႇ ပိူၼ်ႈယင်းဢဝ်ၶိုၼ်း။ ၵေႃႈၼႆ ႁဝ်းမႃးလူႇၶၼ်ႇထႃႇႁႃႈပိူင်ႁဝ်းၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း လုမ်းလုမ်းဝႆႉၼင်ႇၵဝ်ႇ ႁဝ်းၵေႃႈဢမ်ႇထုၵ်ႇလီဢဝ်ၶိုၼ်းၼင်ႇၵဝ်ႇ။ သင်ဝႃႈႁဝ်းလူႇႁူဝ် ဢမ်ႇမီးႁူဝ် လူႇမိုဝ်း ဢမ်ႇမီးမိုဝ်းတႄႉၵေႃႈ ပဵၼ်မဵဝ်းၼိုင်ႈ။ ဢၼ်ၼႆႉ မၼ်းမီးယူႇၵူႈၸိူဝ်ႉၵူႈလွင်ႈဢႃႈ။ ႁဝ်းလူႇဢဝ် တင်ႈၸႂ်လူႇၵၼ်ၼႃႇ ႁဝ်းဢမ်ႇလူႇ ဢမ်ႇၸႂ်ႈဝႃႈ ႁဝ်းတေတတ်းလူႇတႄႉလူး။ ၼႆႉ မိူၼ်ၼင်ႇပေႃႈဝုၼ် ယၢမ်ႈသွၼ်ႁဝ်းသေသေဝႃႈ ပေႃးၶႂ်ႈလႆႈတြႃးၼႆႉ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇဝႆး ၼင်ႇႁိုဝ်လႄႈ မၼ်းတေတုၵ်ႉၶဝႆးၼႆႉ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆႉ ၸႂ်မၼ်းဢမ်ႇၼိမ်ၼႆႉ။ မၼ်းတိုၵ်ႉၵႂႃႇႁၼ်ပိူၼ်ႈတင်းတိၵ်းတိၵ်းၵေႃႈ မၼ်းဢမ်ႇပႆႇႁၼ်ၵဝ်ၼႆႉၼႃႇ။ ဢၼ်လမ်ႇလွင်ႈၼႆႉ မၼ်းတေဢဝ်ၵဝ်တူဝ်ၼႆႉ ဢတ်ႉတတူဝ်ၼႆႉ ဢဝ်ဢွၵ်ႇ။ ပေႃႈဝုၼ်ႁဝ်းၵေႃႈ တူဝ်ထူပ်းမႃးၼႃႇ။ ၵွပ်ႈပိူဝ်ႈမၼ်းၸဝ်ႈတႄႉ ယၢမ်ႈၽၢၼ်ႇဢီႈသင်မႃး လၢႆၸိူဝ်ႉလၢႆလွင်ႈ၊ သိုၵ်းၵေႃႈ ယၢမ်ႈႁဵတ်းမႃးလူး၊ မၢၵ်ႇၵွင်ႈၵေႃႈ ယၢမ်ႈယႃႉမႃး၊ ငူးႁဝ်ႇၵေႃႈ ယၢမ်ႈသၵ်း၊ ၵႂၢႆးၵေႃႈ ယၢမ်ႈတေႃး၊ တူၼ်ႈမႆႉၵေႃႈ ယၢမ်ႈတူၵ်း။ ပေႃးၽူၼ်တေတူၵ်း လႅတ်ႇတေဢွၵ်ႇၼႆႉ ၵႂႃႇၶိုၼ်ႈဝႆႉတီႈႁူဝ်ငဝ်ႈ တီႈၶႃၼႆႉ တီႈဝႃႈ တီႈမၢၵ်ႇၵၢဝ်ၼႆႉ။ ပေႃးမၼ်းၼင်ႈတြႃးမိူဝ်ႈလႂ်ၼႆႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ ႁဵၼ်းဢဝ်မႃး လၢႆၸိူဝ်ႉလၢႆလွင်ႈ၊ လိူဝ်သေၼၼ်ႉ ၵႃႈႁၢမ်ႈပဵၼ်တြႃးပျႃႉသြႃႇထႅင်ႈ ပဵၼ်ၸဝ်ႈၵမ်ႇမထၢၼ်း။ ၵေႃႈသင်ႇသွၼ်ပိူၼ်ႈမႃးၼၼ်ႉၼႃႇ။ ထိုင်တူဝ်ၸဝ်ႈၵဝ်ႇ လႆႈၵိူတ်ႇသင်ႇဝေႇၵတြႃး လႆႈႁၼ်မႅဝ်းတၢႆ သိုဝ်ႈၼႃႈတၼ်းတႃၵေႃႈ ၵူဝ်တၢႆမႃးလႄႈ ၸင်ႇလႆႈၶတ်းၸႂ်ၼုင်ႈၶူဝ်းၶၢဝ်လႄႈ ယၢင်ႈတၢင်းၼႂ်းမိူင်း တီႈလၵ်းတႅင်ႇၼၼ်ႉ ၶၢမ်ႈမႃးတီႈၽြႃးထၢတ်ႈႁူၺ်ႈသႅင်ၼၼ်ႉ ၽြႃးထၢတ်ႈ တီႈဢၼ်ႁိမ်းၼႄႇၸပ်းၼၼ်ႉ မႃးၵျၢင်ႉတြႃးၵေႃႈ မႃးႁဵတ်းၸိူင်ႉၵေႃႈ လၢႆးဢႃႈ လၢႆးၸဝ်ႈၵဝ်ႇ တီႈဢၼ်ယၢမ်ႈႁဵတ်းမႃးၼႂ်းသတိပထၢၼ်ႇ မႃးတူၺ်းတွင်းတူၺ်း ဢဝ်သတိဢွၼ်ႁူဝ် ပေႃးၸဵပ်းမႃးၵေႃႈ လုၵ်ႉပၼ်ၼႆပႆ ၵႂႃႇ ပေႃးပႆမႃးၵူၼ်း ၼင်ႈပၼ်ၼႆ ဢမ်ႇယွမ်းၼွၼ်းဝႃႈ ၼႂ်းၶၢဝ်းတၢင်း 10 ဝၼ်းပၢႆပၢႆ သုတ်းပၵ်းသုတ်းပိူင်ဢဝ်ဝႃႈ။ မၼ်းၸင်ႇလႆႈဝႃႈ တြႃးဢၼ်တီႈၵဝ်လႆႈသွၼ်လႆႈႁၢမ်ႈႁဵတ်းမႃးၼႆႉ မၼ်းဢမ်ႇၸႂ်ႈတြႃးတႄႉလူးၼႆ။ ပေႃးမၼ်းၸႂ်ႈတႄႉၼႆ မၼ်းထုၵ်ႇလီႁူႉၼႆ ဢဝ်ယၢတ်ႇၼမ်ႉမႆႈၸူၼ်ႉပႅတ်ႈသဵင်ႈသဵင်ႈလႄႈ ၸင်ႇမႃးဝူၼ်ႉၶုၵ်းၸႂ်လႆႈ ၼႂ်းဢၼတ်ႉတလၵ်ႉၶၼသုတ်ႈ။ မၼ်းၸဝ်ႈၸင်ႇလႆႈမႃးဝူၼ်ႉ ၵွပ်ႈပိူဝ်ႈ ၵႃႈပၢၼ်ၽွင်းယၢမ်းလဵဝ် ပိူၼ်ႈသမ်ႉဝႃႈ သိၼ် သီႇလ သမႃႇထိၼႃႇ။ မၼ်းၸဝ်ႈသမ်ႉၶိုၼ်းပိၼ်ႇမႃးဝူၼ်ႉဝႃႈ ဢေႃႈ တီႈၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉၼႆႉ မၼ်းပဵၼ်ပိင်ႇၺႃႇ သီႇလ သမႃႇထိလူး။ ပိူၼ်ႈဢဝ်ႁၢင်ႁဵတ်းႁူဝ် ႁူဝ်ႁဵတ်းႁၢင်လူးၼႆၼႆႉ မၼ်းၸင်ႇလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် တီႈၵႂႃႇတီႈမႃး လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းဢၼတ်ႉတၼၼ်ႉ ၵပ်းၵၢႆႇလူၺ်ႈလွင်ႈ ပိတၵသၢမ်ၵွင်ၼၼ်ႉၵေႃႈ ၼင်ႇၵဝ်ႇ မၼ်းၸဝ်ႈသမ်ႉၶိုၼ်းမႃးပိၼ်ႇၶိုၼ်းဝႃႈ ဢၽိထမ်ႇမႃႇ သုတ်ႉတၼ်ႇဝိၼႆးၼႆႉၼႃႇ။ ပိူၼ်ႈသမ်ႉဝႃႈ သုတ်ႉတၼ်ႇဝိၼႆး ဢၽိထမ်ႇမႃႇၼႆၼေႃႈ။ ပေႃးဢဝ်ၼႂ်းပၵ်းပိူင် မိူဝ်ႈလဵဝ်ဝႃႈတႄႉ ပေႃးဢဝ်ၼႂ်းထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈတႄႉ သမ်ႉတေပဵၼ်ဢၽိထမ်ႇမႃႇ။ ဢၽိထမ်ႇမႃႇၼႆႉ ၽြႃးပဵၼ်ၸဝ်ႈႁေႃးတြႃးဢွၼ်တၢင်းသုတ်းဢႃႈ။ ဝၢႆးသေၼၼ်ႉမႃးၼႆႉၵေႃႈ တေႃႇတေႁေႃးၵႂႃႇ သဵတ်ႈၸႃႇတြႃးသီႇပိူင်ဢဝ်ၼႆႉၵေႃႈ ၸဝ်ႈရႁၢၼ်းတႃႇၵေႃႈ ပေႃႇၶိုၼ်ႈ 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 ဢၼ်ဢဝ်ႁဵင်ပၢႆၼႃႇ။ ဝၢႆးသေဢွၵ်ႇဝႃႇမႃးယဝ်ႉၵေႃႈ ဝၢႆးသေၶဝ်ႈမႃးၼႂ်းမိူင်းယႃႇသၸူဝ်ႇ တီႈၶုၼ်ႁေႃၶမ်းပိမ်ႇပိသႃႇရၼၼ်ႉ မႃးသွတ်ႇဢဝ်ၶုၼ်ႁေႃၶမ်းပိမ်ႇပိသႃႇရ ဝၢႆးသေၶဝ်ႈၵႂႃႇၼႂ်းမိူင်း ၵပိလဝတ်ႉ ဢၼ်ဝၢၼ်ႈၵိူတ်ႇမိူင်းၼွၼ်းတီႈၸဝ်ႈႁဝ်းၼၼ်ႉၼႆႉ ၸင်ႇလႆႈပဵၼ်သုတ်ႉတၼ်ႇၼႆႉ ၸင်ႇလႆႈၵိူတ်ႇၶိုၼ်ႈတီႈၼၼ်ႈ။ ၵေႃႈၼႆ ပေႃးသုတ်ႉတၼ်ႇၵိူတ်ႇၶိုၼ်ႈယဝ်ႉ ဝၢႆးသေၼၼ်ႉမႃးၵေႃႈ ပဵၼ်ပွႆးပဵၼ်လၢမ်းၵိုၼ်းထိုၵ်ႈဝႆႉ ဢၼ်ၸႃႉပဵၼ်ၸိူဝ်ႉၶိူဝ်း ၸိူဝ်ႉပီႈၸိူဝ်ႉၼွင်ႉၼၼ်ႉၵေႃႈ ဢွၼ်ၵၼ်မႃးၶဝ်ႈထမ်းၼႂ်းၵၢၼ်သႃႇသၼႃႇ။ မၢင်ၵေႃႉၵေႃႈ ဢမ်ႇၸၢင်ႈလိူဝ်လႆႈၶုၼ်ၼႃႇၼေႃႈ။ မိူဝ်ႈဢၼ်မၼ်းၸဝ်ႈ တိုၵ်ႉပဵၼ်ၶုၼ်ယူႇၼၼ်ႉၼႆႉ ၶဝ်သမ်ႉဢၢပ်ႈပၼ်ၵူၼ်းၸႂ်ႉယူႇ 500 လူး ၸၢင်ႈပဵၼ်လုၵ်ႈပီႈလုၵ်ႈၼွင်ႉၶဝ်ၼၼ်ႉ။ ၶဝ်ၸိူဝ်းၼၼ်ႉၵေႃႈ သမ်ႉၶိုၼ်းတေလႆႈ ဝူတ်ႈထမ်းၵၢၼ်သႃႇသၼႃႇၸွမ်း ၽြႃးပဵၼ်ၸဝ်ႈႁဝ်းဢႃႈ။ ၶဝ်သမ်ႉ မၢင်ၵေႃႉၵေႃႈ မီးၸေႇတၼႃႇၶႂ်ႈႁဵတ်းယူႇ၊ မၢင်ၵေႃႉၵေႃႈ ဢမ်ႇလိူဝ်လႆႈၶုၼ် ဢမ်ႇလိူဝ်လႆႈဢႃႇၼႃႇ။ ၶဝ်မႃးၼႆႉၵေႃႈ မႃးႁဵတ်းၽိတ်းၼၼ်ႉၼႃႇ။ မၢင်ပွၵ်ႈမႃး သမ်ႉပွၵ်ႈၵႂႃႇၼွၼ်းႁိူၼ်းၼႆႉ ၵႂႃႇၼွၼ်းၸွမ်းလုၵ်ႈၸွမ်းမေးၶဝ်ၶိုၼ်းၼႆသင်၊ ပွၵ်ႈမႃးၵႂႃႇၵိၼ်ၶဝ်ႈၵၢင်ဝၼ်းၼၼ်ႉၼႆသင်ၼႆႉ တၢင်းၽိတ်းမၼ်းလႆႈ ပေႃးပဵၼ်ၶုၼ်ၸဝ်ႈၼႆႉ မၼ်းတေလႆႈယူႇၸွမ်းသိၼ် ႁဵတ်းၸိူင်ႉၼၼ်ၼႆႉ မၼ်းထုၵ်ႇၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈပိၺၢပ်ႈဝႆႉ ဝၼ်းယၢတ်ႇဝႆႉ တေႃႇထိုင် ထမ်း ဝိၼႆးၼႆႉ မီးပဵၼ် 21,000 ၼႂ်းၶေႃႈၵူတ်ႇမၢႆဢုပတေႇၼၼ်ႉ ဝိၼႆးၼႆႉ ၵိူတ်ႇတၢင်းလင်ဢႃႈ၊ သုတ်ႉတၼ်ႇၼႆႉ ၵိူတ်ႇၼမ်ႇပၢတ်ႈသွင် ဢၽိထမ်ႇမႃႇၼႆႉ ၵိူတ်ႇၼမ်ႇပၢတ်ႈၼိုင်ႈဢႃႈ။ မၼ်းၸဝ်ႈၸင်ႇလႆႈဢဝ်လွင်ႈတၢင်းတြႃးၼႆႉလႄႈ မႃးဝူၼ်ႉၶူၼ်ႉၶႆႈတူၺ်းလီလီလႄႈ ဢေႃႈ လွင်ႈတၢင်းထမ်ႇမသဵတ်ႈၸႃႇၼႆႉ မၼ်းႁေႃးပုၼ်ႈတႃႇၽီလႄႈသၢင် ပိူင်လူင် ၵူၺ်းၵႃႈ လွင်ႈတၢင်း သဵတ်ႈၸႃႇတြႃး ထမ်ႇမသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈႁေႃး ၵွပ်ႈပိူဝ်ႈၶႂ်ႈၵိူတ်ႇသင်ႇဝေႇၵတြႃး။ ဝၢႆးသေၼၼ်ႉမႃးၼႆႉ ၸင်ႇလႆႈႁေႃး ဢၼတ်ႉတလၵ်ႉၶၼသုတ်ႈၼႆႉ မၼ်းၸဝ်ႈၸင်ႇလႆႈဢဝ်လွင်ႈတၢင်း ဢၼတ်ႉတလၵ်ႉၶၼသုတ်ႈ ဝူၼ်ႉတူၺ်းၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ။ မၼ်းၸဝ်ႈၸင်ႇလႆႈဢဝ်လွင်ႈတၢင်းၸဝ်ႈၵေႃးရၺ်ႇၺ ဢၼ်ၸုမ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ဢဝ်လွင်ႈတၢင်းရူႇပၶၼ်ႇထႃႇ ဢၼတ်ႉတ။ ၵွပ်ႈပိူဝ်ႈမၼ်းၸဝ်ႈၼႆႉ တြႃးမၼ်းၵိူတ်ႇၶိုၼ်ႈတီႈတူဝ်ၼႃႇ၊ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၸဵပ်းဢုမၢၵ်ႇၵဝ်ႇတိၵ်းတိၵ်း။ ပေႃးပဵၼ်ၼၼ် မၼ်းပွင်ႇၸႅင်ႈလႅင်းၸႂ်ဢဝ်ၼိုင်ႈ ၸင်ႇလႆႈဢဝ်လွင်ႈတၢင်း ဢၼတ်ႉတလၵ်ႉၶၼသုတ်ႈၼၼ်ႉ ႁဵတ်းၵၢၼ်တြႃး။ ပေႃး ပေႃးႁဵတ်းၵၢၼ်တြႃးယဝ်ႉၼႆ မၼ်းၸဝ်ႈၵေႃႈ ဝူၼ်ႉၶုၵ်းၸႂ်လႆႈ မိူဝ်ႈၽြႃးပဵၼ်ၸဝ်ႈႁဝ်း တေလႆႈပဵၼ်သပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ် 6 ၶိုၼ်ႈ 14 ၶမ်ႈၼၼ်ႉၼႆ မၼ်းၸဝ်ႈဢထိထၢၼ်ႇၼႆၵေႃႈ ၼင်ႈမႁႃႇပရိၼ်ႇ ၼင်ႈၼႂ်းငဝ်ႈမႆႉၽူဝ်းထိယွင်ႇ ၽၵ်းႁိဝႆႇမူၼ်းၼႆႉ ပေႃးတေဝႃႈတႄႉ ၽူဝ်းထိၼႆႉ မၼ်းပိူၼ်ႈႁွင်ႉဝႃႈ တူၼ်ႈမႆႉတီႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇ ႁွင်ႉပဵၼ်ၽူဝ်းထိဝႃႈ။ တီႈတႄႉၼႆႉ မႆႉယွင်ႇၼႆႉ မၼ်းဢမ်ႇၸႂ်ႈဝႃႈၸိုဝ်ႈၽူဝ်းထိ ဢမ်ႇၸႂ်ႈ၊ မၼ်းပဵၼ်ၽၵ်းႁိဝႆႇမူၼ်းဝႃႈ။ ၵူၺ်းၵႃႈ တီႈဢၼ်မၼ်းၸဝ်ႈၼင်ႈတြႃးလႄႈ လႆႈၽူဝ်းထိၺၢၼ်ႇၼႆႉ ပိူၼ်ႈတေႁွင်ႉၵပ်းၵိုဝ်းဝႃႈ တူၼ်ႈမႆႉၼႆႉ ပဵၼ်တူၼ်ႈမႆႉၽူဝ်းထိ၊ ပဵၼ်တူၼ်ႈမႆႉတီႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇ ပိူၼ်ႈတေႁွင်ႉဝႃႈ ပဵၼ်တူၼ်ႈမႆႉၽူဝ်းထိ။ ၽြႃးပဵၼ်ၸဝ်ႈသူႇတၼ်ႇၼႃႇတိမႃးၵေႃႈ မိူၼ်ၼၼ်ၼင်ႇၵဝ်ႇ၊ တီႈပဵၼ်မႆႉဝူဝ်ၼၢၵ်ႈ တီႈပဵၼ်မႆႉၵမ်ႉၵေႃႇၼၼ်ႉၼႃႇ ပိူၼ်ႈၵေႃႈသမ်ႉတေႁွင်ႉၽူဝ်းထိၼင်ႇၵဝ်ႇၼၼ်ႉ ပဵၼ်ၽူဝ်းထိၼင်ႇၵဝ်ႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၶဝ်လႆႈသပ်ႉပၺ်ႇၺုတၺၢၼ်ႇၼႆႉ ပိူၼ်ႈႁွင်ႉၽူဝ်းထိၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈမၼ်းၼင်ႈယဝ်ႉၵေႃႈ တင်ႈဢထိထၢၼ်ႇလီလီၵေႃႈ ၼိုင်ႈ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ သွင် ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ၽြႃးၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈဢႃႈ။ ၸဝ်ႈၵေႃးတမႁဝ်းၼႆႉ တင်ႈသဵတ်ႈၸႃႇဢထိထၢၼ်ႇဝႆႉၼႆႉၼႃႇ။ ၸဝ်ႈပေႃႈဢုၼ်ႇထီးၵေႃႈ ႁဵတ်းၼၼ်ၼင်ႇၵဝ်ႇ။ တင်ႈဢထိထၢၼ်ႇဝႆႉ ၼင်ႈမႁႃႇပရိၼ်ႇၼႆႉ လဵဝ်ၵေႃႈ မိူဝ်းတီႈတၢၼ်ႇႁိူဝ်းမႃးၼႃႇ။ ၵမ်းၼႆႉ ပေႃး 1 ၸူဝ်ႈမူင်းမႃး ၸမ်လိူဝ်လိူဝ် 1 ၸူဝ်ႈမူင်းၶိုင်ႈမႃးၵေႃႈ မႃးၼႃႇ။ ဢၼ်ၶိုၼ်ႈမိူၼ်ၵဝ်ႇၼၼ်ႉ တၢႆၵေႃႈ ပွႆႇမၼ်းတၢႆဢႃႈ။ ဝူတ်ႈလိပ်းဝူတ်ႈလႅင် မၼ်းဢမ်ႇၸႂ်ႈၵဝ်လူးၼၼ်ႉၼႃႇ။ ဢဝ်ၼႂ်းယူႇ ရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ မၼ်းပဵၼ်သၽႃႇဝယူႇၵႃႈလူး ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတႃႇ။ ၸဵပ်း ၸဵပ်း ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၶႃၶိုၼ်ႈ ၶႃဢမ်ႇမီး။ ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈလူး ဢၼတ်ႉတႃႇ။ ႁဵတ်းၸိူင်ႉၼႆလီလီ ပေႃးႁဵတ်းၸိူင်ႉၼႆၵေႃႈဢဝ် ပေႃးဝႃႈ မွၵ်ႈၵႃႈ 2-3 ၸူဝ်ႈမူင်းလိူဝ်ၵေႃႈ ဢဝ်ၵေႃႈဢဝ်ႁၢႆပႅတ်ႈ။ ပေႃႈပူႇႁဝ်း ယၢမ်ႈႁေႃးသေႇသေႇ ၼႂ်းပိုၼ်းပေႃႈပူႇၼၼ်ႉ ပေႃးဝႃႈႁၢႆသေႇသေႇၵေႃႈ ၸႂ်ဢၼ်ၽူင်ႉၽူင်ႉပိဝ်ပိဝ် ၸႂ်တိတ်းမႅဝ်း ၸႂ်တိတ်းမႃ ၸႂ်တိတ်းလူတ်ႉၶိူင်ႈ ၸႂ်တိတ်းႁူင်းသီမႂ်ႇ ၸႂ်တိတ်းၵႃး ၸႂ်တိတ်းလုၵ်ႈတိတ်းမေးၼႆႉ ဢမ်ႇမီးဢႃႈ။ မိူဝ်ႈၼၼ်ႉၼႆႉ ၸႂ်ၼႆႉပိဝ်ဢႃႈ၊ ၸႂ်တိတ်း ၵမ်းၸႂ်တိတ်းမေး ၵမ်းၸႂ်တိတ်းလုၵ်ႈ ၵမ်းၸႂ်တိတ်းႁူင်းသီၵဝ်ႇ ၵမ်းၸႂ်တိတ်းလူတ်ႉၶိူင်ႈ ၸိူင်ႉၼႆ ၸႂ်တိတ်းမႃ ၸိူင်ႉၼႆၼႆႉ ၵႂႃႇယူႇဢႃႈ။ ၵူၺ်းၵႃႈ ပေႃးပဵၼ်ၼၼ်မႃးၵေႃႈ ၸႂ်ဢၼ်ၼႆႉၼႆႉ ဢမ်ႇမီးပႅတ်ႈယဝ်ႉ၊ ၸႂ်တိတ်းၸႂ်ၸပ်းၼႆႉ ႁၢႆပႅတ်ႈ။ ဝၢႆးသေၼၼ်ႉမႃး မၼ်းၸဝ်ႈၵေႃႈ ၸင်ႇတေလုၵ်ႉၵႂႃႇၽၢႆႇဝၢဝ်ၵမ်းၼိုင်ႈ မႃးၶိုၼ်းသိုပ်ႇၼင်ႈတြႃးၵႂႃႇ တေႃႇထိုင်တဵင်ႈၶိုၼ်း တေႃႇထိုင်မိူင်းလႅင်း။ ဝၢႆးသေၼၼ်ႉမႃးၵေႃႈ မၼ်းၸဝ်ႈၸင်ႇတေထမ်းၵၢၼ်သႃႇသၼႃႇ သင်ႇသွၼ် တြႃးဢၼတ်ႉတ ဝၢႆးလိုၼ်းသုတ်းမႃးၼႆႉ မၼ်းၸဝ်ႈသမ်ႉၶိုၼ်းမႃးပဵၼ်ဢရထပူဝ်ႇ ဢသဝမူတ်းသုတ်းသဵင်ႈ တီႈထမ်ႈၼႃး ထမ်ႈမိူင်းၼႃး ထမ်ႈဝူဝ်း မၼ်းၸဝ်ႈမႃးယဝ်ႉၵၢၼ်တီႈၼၼ်ႈ။ မိူဝ်ႈယင်းတိုၵ်ႉယူႇတီႈၽြႃးထၢတ်ႈႁူၺ်ႈပွၼ်ယူႇၼႆႉ တိုၵ်ႉပဵၼ်ဢၼႃႇၵၢမ်ႇယူႇ ယင်းတိုၵ်ႉလႆႈသၢမ်မၢၵ်ႇသၢမ်ၽူဝ်ႇဝႆႉ။ မၼ်းၸဝ်ႈၵေႃႈ ထၢင်ႇဝႃႈမၼ်းၸဝ်ႈပဵၼ်ရႁၢၼ်းတႃႇဢႃႈ။ တူၺ်းၵႂႃႇတူၺ်းၵႂႃႇတူၺ်းမႃး ဢမ်ႇပႆႇၸႂ်ႈတႄႉလူးၼႆ မၼ်းၸဝ်ႈၸင်ႇတေ ယၢင်ႈဢဝ်တီႈၽြႃးထၢတ်ႈႁူၺ်ႈပွၼ်ၼႆႉ ပႆတၢင်းမႃးလႄႈ ပိူၼ်ႈႁွင်ႉဝႃႈ လိူၼ်းထုလူင်းၼၼ်ႉၼႃႇ။ ဢွၵ်ႇပႃႇမႃးၵေႃႈ ဢွၵ်ႇၸွမ်းတႃႈၸွမ်းတၢင်းမႃးၵေႃႈ မႃးႁၼ်ဝႆႉတီႈထမ်ႈဝူဝ်း မိူဝ်ႈၼၼ်ႉၵေႃႈ မၼ်းၵေႃႈပိၵ်ႉဝႆႉ မီးတီႈၶဝ်ႈမၼ်းၼႃႇ မၼ်းမိူၼ်တီႈထမ်ႈပွင်ႇ ၼႃးယိူင်း တီႈဢၼ်ၸဝ်ႈႁဝ်းလႆႈမိူဝ်းပိုတ်ႇၼၼ်ႉ မၼ်းၸင်ႇတေမႃးၶုတ်းၶုတ်းလႄႈၵေႃႈ မႄးၵေႃႈ ႁဵတ်းပဵၼ်ထမ်ႈမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၸဝ်ႈၵေႃႈ လႆႈမႃးဝၼ်းလုထမ်းတီႈၼၼ်ႈ လႆႈပဵၼ်ဢရထၽူဝ်ႇတီႈၼၼ်ႈၼႃႇ ယူႇလၢႆလႄႈ ၶွၼ်ၸဝ်ႈမၼ်းၸဝ်ႈၼႆႉ ဢမ်ႇႁႂ်ႈဢဝ်ၵႂႃႇတၢင်းလႂ်ဢႃႈ တီႈတႄႉတႄႉ မၼ်းၵေႃႈ မၼ်းၸဝ်ႈတႄႉ ႁၵ်ႉတႆးဢႃႈ တီႈတႄႉတႄႉ ပေႃးပဵၼ်လႆႈတႄႉ မၼ်းၸဝ်ႈၶႂ်ႈၵႂႃႇဝႆႉမိူင်းတႆးၼင်ႇၵဝ်ႇ ၵူၺ်းၵႃႈ မၼ်းၸဝ်ႈၵေႃႈ သမ်ႉလိုမ်းတီႈၼၼ်ႈၼႃႇ တီႈထမ်ႈဝူဝ်းၼႆႉ မၼ်းပဵၼ်တီႈၵဝ် မၼ်းၸဝ်ႈယၢမ်ႈဝႃႈ မၼ်းပဵၼ်တီႈၵဝ် ယဝ်ႉတူဝ်ႈၵႂႃႇလႄႈ ၵွပ်ႈပိူဝ်ႈၼၼ်လႄႈ လူတ်ႇၶိုၼ်းဢဝ်ဝႆႉတီႈၼႆႈၶိုၼ်းၼႃႇ ဢမ်ႇႁႂ်ႈၵႂႃႇတၢင်းလႂ်ၼၼ်ႉၼႃႇ တီႈလႂ်လီ တီႈလႂ်သင်ၵေႃႈ တိူင်းမၼ်းၼႃႇ တီႈၼႆႈၼႆႉ မၼ်းပဵၼ်တီႈဢွင်ႈတီႈဢၼ် လမ်ႇလွင်ႈဢၼ်ၼိုင်ႈၼႆလႄႈ မၼ်းၸဝ်ႈၵေႃႈ ၸင်ႇတေမီးလွင်ႈတင်ႈဢထိထၢၼ်ႇၸိူင်ႉၼၼ်ဝႆႉ ဢဝ်ဝႆႉ တေႃႇထိုင်မိူဝ်ႈလဵဝ်ၼၼ်ႉ။ ႁဝ်းဝႃႈ ဢၼ်ၼႆႉ တူဝ်သြႃႇသုမႃးႁဝ်းၵေႃႈ ပိူၼ်ႈႁဵတ်းမႃးယဝ်ႉၼႃႇၼေႃႈ၊ ၽြႃးပဵၼ်ၸဝ်ႈၵေႃႈ သမ်ႉႁဵတ်းမႃးယဝ်ႉၼႃႇ။ ဢၼ်ႁဝ်းသမ်ႉ ပေႃးႁဝ်းၶႂ်ႈၵႂႃႇၸွမ်းၶဝ်ၸဝ်ႈၵေႃႈ ႁဝ်းၵေႃႈသမ်ႉလူဝ်ႇလႆႈယိူင်ႈၼင်ႇၵဝ်ႇ၊ ဢဝ်ၸႂ်ႁဝ်းဝႃႈ တေဢမ်ႇလႆႈၼင်ႇၵဝ်ႇ။ မၼ်းၸင်ႇၵႂႃႇပဵၼ်ဢၼတ်ႉတလူး၊ မၼ်းဝႃႈလႆႈလူး၊ ၶႂ်ႈၽိုၼ်ႉၵေႃႈ ပွႆႇမၼ်းလေႃႈ၊ ၶႂ်ႈႁွင်ႉၶႂ်ႈႁႆႈၵေႃႈ ပွႆႇမၼ်းလေႃႈ။ ၽိုၼ်ႉတီႈတီႈၵေႃႈ ဢမ်ႇပဵၼ်သင်ၼႆ ၼၼ်ႉၼႆႉ မၼ်းဢမ်ႇၸႂ်ႈ ပေႃႈပူႇႁဝ်း ဢမ်ႇသွၼ်ၼႄပွၵ်ႈ ဢၼ်ၼၼ်ႉၼႆႉ။ ၼႆႉၶိုဝ်းႁဝ်းတွင်းဝႆႉ မၼ်းၽိတ်းဢႃႈၼႃႇ မၼ်းၽိတ်းပိူင် ဢထိထၢၼ်ႇႁဝ်းဢမ်ႇမီးၼႃႇ ႁဝ်းဢမ်ႇမီးသဵတ်ႈၸႃႇ။ ႁဝ်းလူႇ ႁဝ်းဢမ်ႇလူႇတႄႉၼႃႇၼၼ်ႉ ႁဝ်းလူႇ ႁဝ်းသမ်ႉလၵ်ႉဢဝ်ၶိုၼ်းၼႃႇ ပွင်ႇဝႃႈၸိူင်ႉၼၼ်ၼေႃႈ။ ႁဝ်းၵၢၼ်ႉလူႇတႄႉတႄႉၼၼ်ႉၼႃႇ ၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃးယဝ်ႉၶႃႈ ပွင်ႇဝႃႈ ႁဝ်းဢမ်ႇဢဝ်ပွၵ်ႈၶိုၼ်းယဝ်ႉၶႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၶႃႈႁဝ်းၶဝ် တေဢမ်ႇဢဝ်ပွၵ်ႈၶိုၼ်းၶႃႈၼႆ ဢထိပ်ႉပႄႇ ပွင်ႇဝႃႈၸိူင်ႉၼၼ်ၼၼ်ႉ။ ဢိမႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸသႃႇမိ ၼၼ်ႉ၊ ဢိမႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸသႃႇမိ ၼၼ်ႉ။ ဢိမႁင်ႇ ၶၼ်ႇထႃႇႁႃႈပိူင် ၶႃႈႁဝ်းၼႆႉ ယုၵ်ႉလူႇပၼ် ထမ်ႇမတြႃး ၽြႃးပဵၼ်ၸဝ်ႈယဝ်ႉၶႃႈ။ ထမ်ႇမၼႆႉၵေႃႈ မၼ်းဢမ်ႇၸႂ်ႈၶွင်လဵၵ်ႉၼင်ႇၵဝ်ႇၼေႃႈ၊ မီးပဵၼ် 84,000 ၼႃႇ။ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000 ၼႃႇ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ။ တၢၼ်ႇသပ်ႉပလူႇ တင်းတၢၼ်း တင်းမူတ်းတင်းသဵင်ႈ ႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ႁဝ်းမီးလူတ်ႉမီးၵႃး ႁဝ်းမီးဝၢၼ်ႈမီးမိူင်း ႁဝ်းမီးလုၵ်ႈမီးမေး လႆႈၸုၼ်ႉလူႇ တင်းမူတ်းတင်းသဵင်ႈ ၼႂ်းလူၵ်ႈလေႃးၵလူင်ၼႆႉ တူဝ်ၸဝ်ႈၵဝ်ႇပဵၼ်ၶုၼ်ၵေႃႈ ယင်းဢၢပ်ႈႁႂ်ႈပိူၼ်ႈပဵၼ်ၶုၼ်လႆႈ၊ တူဝ်ၸဝ်ႈၵဝ်ႇမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႆႉၵေႃႈ ယင်းသလႃးလႆႈပၼ်ႁႂ်ႈပိူၼ်ႈလႆႈ၊ တူဝ်ၸဝ်ႈၵဝ်ႇမီးလုၵ်ႈမီးမေးၼႆႉၵေႃႈ ပိူၼ်ႈၶႂ်ႈလႆႈၵေႃႈ ဢဝ်ၸုၼ်ႉပၼ်လူႇလႆႈသေတႃႉၼႆၵေႃႈ မၼ်းၶိုတ်းဢၼ်ႁဝ်းလႆႈလူႇပၼ် ထမ်ႇမတြႃးၼႆႉဝႃႈ မျၢတ်ႈလိူဝ်သေဢၼ်ၼႆႉၼႆႉ ဢမ်ႇမီးယဝ်ႉဝႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈသပ်ႉပလူႇ တင်းတၢၼ်း တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်ႁဝ်းလႆႈဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ထမ်ႇမတြႃးဝႃႈ။ ၵွပ်ႈပိူဝ်ႈထမ်ႇမတြႃးၼႆႉ မၼ်းဢွၼ်ႁႂ်ႈၵူၼ်းလီၽီမျၢတ်ႈ။ ၵွပ်ႈပိူဝ်ႈလႆႈထွမ်ႇတြႃးယဝ်ႉၵေႃႈ ၵူၼ်းၼႆႉ ၵူၼ်းႁၢႆႉယဵၼ်းပဵၼ်ၵူၼ်းလီ မိူၼ်ဢင်ႇၵုလိမၢၼ်းၼၼ်ႉ တူၺ်းလူး။ ပဵၼ်ၵူၼ်းႁႃၶႃႈႁႃႁႅမ်ပိူၼ်ႈၼႆႉ တတ်းဢဝ်ၼိဝ်ႉမိုဝ်း ပေႃးပဵၼ်ဢၢၼ်ႇႁူဝ်ႁဵင်မၼ်းၼၼ်ႉၼၼ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ မႃးထွမ်ႇၺႃးတြႃးၽြႃးပဵၼ်ၸဝ်ႈ ၵိုတ်းလႆႈယဝ်ႉ ဢင်ႇၵုလိမၢၼ်းၼႆႉ။ ၸဝ်ႈႁဝ်းၵိုတ်းလႄႈၼႆ ၵဝ်လႆႈၵိုတ်းယဝ်ႉ မိူဝ်ႈလူး ပႆႇၵိုတ်းတိူဝ်ႉၼႆ ႁဵတ်းသင်လႄႈ ၸဝ်ႈႁဝ်းလႅၼ်ၼႃႇ ၸဝ်ႈႁဝ်းယင်းတိုၵ်ႉၵႂႃႇဢဝ်သမ်ႉဝႃႈ ၸဝ်ႈႁဝ်းၵိုတ်း ၵဝ်ၵိုတ်းၸၢၵ်ႇၵၢၼ်ၶႃႈ ၵဝ်ၵိုတ်းၸၢၵ်ႇၵၢၼ်လေႃးၽ တေႃးသ မေႃးႁ မိူဝ်ႈၼႆႉ ပႆႇၵိုတ်းတိူဝ်ႉလူး။ ပေႃးမၼ်းလႆႈယိၼ်းၶေႃႈၵႂၢမ်းဢၼ်ၼႆႉၵေႃႈ ဢေႃႈ ဢၼ်ၼႆႉဢၼ်ဝႃႈ ၸဝ်ႈၵေႃးတမၼႆႉ ပဵၼ်ဢၼ်ၼႆႉယဝ်ႉၼႆ မၼ်းၸင်ႇလႆႈဝၢင်းမိတ်ႈမၼ်းလူင်းၵေႃႈ တွင်ႉပၢၼ်ႇၼႆႉ ၶုပ်ႉဝႆႈလႄႈ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်းၼႆၵေႃႈ ဢဝ်မၼ်းတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ဢင်ႇၵုလိမၢၼ်းၼႆႉ ႁၢႆႉပေႃးတၢၼ်ႇၼၼ်ႉၵေႃႈ လႆႈထွမ်ႇတြႃးၵေႃႈ ယင်းပဵၼ်ၵူၼ်းလီပႅတ်ႈၼႃႇ။ မၼ်းမျၢတ်ႈၵႃႈႁိုဝ်လႃႇ ထမ်ႇမတြႃးၼႆႉ။ ၶုၼ်သၢင်ဢၼ်ထၢင်ႇယႂ်ႇ ဝႃႈမၼ်းၼႂ်းလူၵ်ႈၵမ်ႇၽႃႇလူင်ၼႆႉၼႆႉ မၼ်းပဵၼ်ၵူၼ်းၽၢၼ်သၢင်သဵင်ႈသဵင်ႈဝႃႈ ဝႃႈၼႂ်းမိူင်းၶူင်းၵၢင်ၼႆႉသင် မိူင်းၽီလႆႈသင် မႁႃႇပြမ်ႇမႃႇၼၼ်ႉ ၽြႃးပဵၼ်ၸဝ်ႈၵႂႃႇၶျွတ်ႈထိုင်ၼႆလႄႈ ဝၢႆးသေၼၼ်ႉ မၼ်းၸင်ႇလႆႈႁူႉတူဝ်မၼ်းၼႆလႄႈ ယွမ်းမႃႇၼမၼ်းၼႆၵေႃႈ ထွမ်ႇတြႃးၽြႃးပဵၼ်ၸဝ်ႈၼႆလႄႈ တူၵ်းပဵၼ်ဢရိယႃႇၵႂႃႇၼင်ႇၵဝ်ႇ ၶုၼ်သၢင်ဢၼ်ယူႇဢၼ်ၼႂ်းမႁႃႇပြမ်ႇမႃႇၼၼ်ႉ။ ဢၼ်ၼႆႉၵေႃႈ တူဝ်ယၢင်ႇမၼ်း မိူၼ်ၼင်ႇယၵ်ႉၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈႁဝ်းၵေႃႈ ၶျွတ်ႈဢဝ်ဝႃႈ ပဵၼ်ၵူၼ်းဢၼ်ႁၢႆႉလွၼ်ႉလွၼ်ႉၼႃႇ ၼႂ်းမိူင်းၵူႈၵူႈပွၵ်ႈပွၵ်ႈၼႆႉ ၶုၼ်ႁေႃၶမ်း ဢၸႃႇတသႃႇလႄႈသင် ၶုၼ်ႁေႃၶမ်း ပသေႇတိ ၵုသလမင်းလႄႈသင် ၶုၼ်ႁေႃၶမ်းမူးထဵၼ်းၼၼ်ႉလႄႈသင် ဢၼ်ၶဝ်မီးၸိုဝ်ႈသဵင်လႄႈ ဢၼ်ၶဝ်တိုၵ်းသိုၵ်း ၶဝ်မီးဢႃႇၼႃႇဢမ်းၼၢတ်ႈၼႆႉယႂ်ႇၼႃႇ မိူင်းဢၼ်တီႈယႂ်ႇယႂ်ႇ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၶျွတ်ႈဢဝ်မူတ်းၼႃႇ။ ပေႃးၶုၼ်ႁေႃၶမ်းမၼ်း ၽူႈၼမ်းမၼ်းယိၼ်းငႄႈၵေႃႈ ၵူၼ်းမိူင်းၵေႃႈ သၵ်ႉသႃႇဢဝ်ၼႃႇ။ ပေႃးၽူႈၼမ်းမၼ်းမိူၵ်ႈလိူင်ႇၵေႃႈ ၵူၼ်းမိူင်းၵေႃႈ တုၵ်ႉၶ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းၼႆႉ ၵေႃႈဢဝ်ငဝ်ႈမၼ်းမူတ်းမူတ်းဢႃႈ။ ပေႃးငဝ်ႈမၼ်းလီယဝ်ႉၵေႃႈ လုၵ်ႈၼွင်ႉမၼ်းၵေႃႈ လီမူတ်းဢဝ်ၼေႃႈ။ မၼ်းပဵၼ်ၸိူင်ႉၼၼ်။ မၼ်းပဵၼ်ႁွင်ႉဝႃႈ လၢႆးသႃႇသၼႃႇၼႆႉ မၼ်းပဵၼ်လၢႆးငမ်းယဵၼ်။ လၢႆးတၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းတိုၵ်းတေႃးၵၼ် မၼ်းႁိမ်ဝၢၼ်ႈႁိမ်မိူင်း ထိုင်လႆႈပဵၼ်ၶုၼ်ၸၵ်ႉၵဝတ်ႉတိလႄႈသင် ၶုၼ်ဢုတ်ႉလူင် တင်းမူတ်းတင်းသဵင်ႈၵေႃႈ မၼ်းတိုၵ်ႉမီးယၢၼ်ႇသူႇယူႇ။ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်းသွၼ်ၼႆႉ မီးယၢၼ်ႇသူႇသင်ဢႃႈ မၼ်းဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းၵေႃႈမီးဢၼ်လိူဝ်သေ ပေႃးဢမ်ႇပိုတ်ႇၽတူၼိပ်ႉပၢၼ်ႇ ပိၵ်ႉဢပႄႇသီႇၽုမ်ႇမီးလႆႈၼႆႉ မၼ်းလႆႈဝႃႈငမ်းယဵၼ်လႆႈတႄႉ။ ငမ်းယဵၼ်ၵေႃႈ ၸူဝ်ႈၶႅပ်ႉၸူဝ်ႈၶၢဝ်း။ ၼၼ်ႉၼႃႇ ၽြႃးပဵၼ်ၸဝ်ႈၵေႃႈ ႁဵတ်းမႃး ပေႃးၵႃႈႁိုဝ်လႃႇ ၵႃႈၸူဝ်ႈတီႈလႆႈမႃးပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉၵေႃႈ လႆႈသၢင်ႈပႃႇရမီႇမႃး ပဵၼ်သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ထူပ်းၺႃးၽြႃးပဵၼ်ၸဝ်ႈမႃးယူႇ 27 သူႇ ဢၼ်လႆႈပျႃႇတဵၵ်းမႃးၼၼ်ႉ ၵႃႈၸူဝ်ႈတီႈပဵၼ်ၽြႃးၼႆႉ ပေႃးၽြႃးပဵၼ်ၸဝ်ႈပျႃႇတဵၵ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇဝႃႈ ဝႃႈႁင်းၵူၺ်းဝႃႈ ၵဝ်တေပဵၼ်ၽြႃးၼႆၵေႃႈ ဢမ်ႇပႆႇၸႂ်ႈဝႃႈၼၼ်။ တွၼ်ႈၼင်ႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ဝူၼ်ႉယူႇၼႂ်းၸႂ်ၼႆႉ ၶၢဝ်းတၢင်းဢိူဝ်ႈ 16 ဢသင်ႇၶေႇ ပၢႆသႅၼ်ၵမ်ႇၽႃႇဝႃႈ။ မိူၼ်ၼင်ႇႁဵတ်းၵၢၼ်သင်ၵေႃႈယဝ်ႉ မၼ်းၵေႃႈဢထိထၢၼ်ႇၼႂ်းၸႂ် ဢမ်ႇႁတ်းလၢတ်ႈဢွၵ်ႇသူပ်း။ ၵဝ်ႁဵတ်းယူႇၽွင်းယၢမ်းလဵဝ်ၼႆႉ ၵဝ်ၶႂ်ႈပဵၼ်ၽြႃးသူႇတၢင်းၼႃႈ ဝူၼ်ႉၼႂ်းၸႂ်ၵူၺ်းၼင်ႇၵဝ်ႇ။ ဢၼ်ဝူၼ်ႉၼႂ်းၸႂ်ယူႇၸိူင်ႉၼၼ်ၼၼ်ႉ 16 ဢသင်ႇၶေႇ ပၢႆသႅၼ်ၵမ်ႇၽႃႇဝႃႈ။ ၵေႃႈၼႆ ႁဵတ်းၵၢၼ်သင်ၵေႃႈယဝ်ႉၼႆ ဢၼ်လၢတ်ႈဢွၵ်ႇသူပ်းၼႆႉၼႆ ၶၢဝ်းတၢင်းဢိူဝ်ႈ 8 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ ဢၼ်လၢတ်ႈဢွၵ်ႇသူပ်းၼၼ်ႉ။ ၵေႃႈၼႆ ဝၢႆးသေမႃးထူပ်းၺႃးၽြႃးပဵၼ်ၸဝ်ႈ တီႇပင်ႇၵရၼၼ်ႉၼႆ သင်ဝႃႈမၼ်းၸဝ်ႈ ဢမ်ႇဢီးၼူၼိူဝ်ႁဝ်း ဝေႇၼေႇသတ်ႉတဝႃႇ တင်းမူတ်းတင်းသဵင်ႈၼႆၵေႃႈ မၼ်းၵေႃႈၸုၼ်ႉဝႃႈ ၵဝ်ဢမ်ႇပဵၼ်ယဝ်ႉဝႃႈ ၽြႃးၼႆႉၵေႃႈ ယင်းၸုၼ်ႉလႆႈယူႇၼင်ႇၵဝ်ႇဝႃႈ ပေႃးဢမ်ႇပႆႇလႆႈပျႃႇတဵၵ်းတိူဝ်းတႄႉ ပေႃးၽြႃးပဵၼ်ၸဝ်ႈ ဢမ်ႇပၼ်ပျႃႇတဵၵ်းၼႆ ၸုၼ်ႉလႆႈယူႇဝႃႈ။ ၵွပ်ႈပိူဝ်ႈမၼ်းၸုၼ်ႉၼၼ်ႉၼႃႇ ပထမဢွၼ်တၢင်း ၽြႃးပဵၼ်ၸဝ်ႈ တီႇပင်ႇၵရၼၼ်ႉ ၸင်ႇလႆႈပၼ်ပျႃႇတဵၵ်း မိူဝ်ႈဢၼ်မၼ်းၸဝ်ႈတိုၵ်ႉပဵၼ် သုမေႇထယသေႉၼၼ်ႉ။ ပေႃးလႆႈပျႃႇတဵၵ်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈမုင်ႈတူၺ်းဢၼႃႇၵၢတ်ႈတၢင်းၼႃႈဝႃႈ တိုၼ်းတေလႆႈပဵၼ်မၢၼ်ႇမၢၼ်ႇယဝ်ႉ တၢင်းၼႃႈၼႆႉ တေလႆႈႁွင်ႉၸိုဝ်ႈဝႃႈ တေလႆႈၵိူတ်ႇၶိုၼ်ႈတီႈမိူင်းၵပီႇလဝုတ်ႉ။ ပေႃႈၼၼ်ႉႁွင်ႉဝႃႈ ၶုၼ်ႁေႃၶမ်းသီႇသုတ်ႉထေႃးထၼ၊ မႄႈၼႃႉၵေႃးတမီႇ။ မႄႈတႄႉ သီမႁႃႇမႃႇယႃႇ ၸဝ်ႈဢႃႇၼၼ်ႇတႃႇၼႆႉ ပဵၼ်ဢုပထၢၵ်ႈ၊ ၸဝ်ႈဢုပတိသၵေႃးလိတၼႆႉ ပဵၼ်ပိၵ်ႇသၢႆႉပိၵ်ႇၶႂႃ၊ ၼၢင်းဢုပရဝုၼ်ႇ ၼၢင်းၶေႇမႃႇ ၶဝ်ပဵၼ်ပိၵ်ႇသၢႆႉပိၵ်ႇၶႂႃၼႆၵေႃႈ မႁႃႇသႃႇဝၵ မီးယူႇ 80၊ ဢၵ်ႉၶရသႃႇဝၵ သွင်ၸဝ်ႈ ၸိူင်ႉၼႆၵေႃႈ ပျႃႇတဵၵ်းဝႆႉသဵင်ႈသဵင်ႈ။ ဢသၢၵ်ႈၵၢပ်ႈၼၼ်ႉ တေထိုင်မွၵ်ႈၶႃႈၼႆႉၶႃႈၼႆႉ၊ ပေႃးထိုင်မႃး 80 ၼႆ ဝႃႇသႃႇလႆႈ 45 ဝႃႇ တေဢဝ်ပရိၼိပ်ႉပၢၼ်ႇၵႂႃႇ။ သမ်ႉတေလႆႈတတ်းသရုပဵၼ်ပုတ်ႉထၸဝ်ႈၼႆႉ မိူဝ်ႈဢႃႇယုမၼ်းၸဝ်ႈ 29 တေဢွၵ်ႇဝူတ်ႇ၊ ပေႃးထိုင်မႃး 35 ယဝ်ႉၼႆၵေႃႈ တေလႆႈပဵၼ်ၽြႃးပဵၼ်ၸဝ်ႈ မိူဝ်ႈလိူၼ် 6 မူၼ်းၼႆႉ။ ဝၢႆးသေၼၼ်ႉမႃးၼႆႉ ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉသဵင်ႈသဵင်ႈ တိုၼ်းတေလႆႈပဵၼ်မၢၼ်ႇမၢၼ်ႇ။ ဢၼ်ၼၼ်ႉၼႃႇ မၼ်းၸင်ႇတေဢမ်ႇႁိူင်းၵိူင်းပိူင်းၵႂႃႇတင်းလၢႆ။ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၸင်ႇဝႃႈ ဢၼ်ႁဝ်းလႆႈယုၵ်ႉလူႇၶၼ်ႇထႃႇႁႃႈပိူင်ပၼ် တြႃးၼႆႉ တြႃးၼႆႉ မၼ်းမႅၼ်ႈၼႃႇ။ ၽြႃးပဵၼ်ၸဝ်ႈ ၵူႈသူၵူႈပိူင်ၵေႃႈ ႁၼ်တြႃးၼၼ်ႉၼႃႇ။ ၵွပ်ႈပိူဝ်ႈဢဝ်လွင်ႈတြႃးလႄႈ သင်ႇသွၼ်ဝေႇၼေႇယသတ်ႉတဝႃႇၼႆႉ ၸင်ႇလႆႈပဵၼ်ၵူၼ်းလီမႃး။ ၼၼ်ႉၼႃႇ ဢၼ်ႁဝ်းလူႇၶၼ်ႇထႃႇႁႃႈပိူင်ၼႆႉၵေႃႈ ဢမ်ႇၸႂ်ႈလူႇလဵၼ်ႈၼၼ်ႉၼႆႉ လူႇတႄႉတႄႉဢႃႈ။ ပေႃးတေဝႃႈလူႇတႄႉၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇၼေႃႈ၊ သမ်ႉ 2 ၸူဝ်ႈမူင်းၵူၺ်း 2 ၼႃႇရီၵူၺ်း။ ႁဝ်းၵေႃႈဝႃႈ ဢမ်ႇပဵၼ်သင်ဢႃႈ။ ၼႂ်းၶၢဝ်းတၢင်း 2 ၼႃႇရီ 3 ၼႃႇရီၼႆႉၵေႃႈ ႁႂ်ႈႁဝ်းဝႆႉၸႂ်ဝႆႉၶေႃးလႄႈ ၸုၼ်ႉၵေႃႈၸုၼ်ႉၵမ်းၼိုင်ႈဢႃႈ။ ပေႃးႁဝ်းၵႆႉၼိုင်ၵႆႉၽိုၼ်ႉၵႆႉတူင်ႉတိၵ်းတိၵ်း ၵႆႉလၵ်ႉၶၢႆႉတိၵ်းတိၵ်းၼႆၵေႃႈ ႁဝ်းလႅၼ် ႁဝ်းဢမ်ႇလူႇတႄႉ ႁဝ်းလႅၼ်ၽြႃး လႅၼ်တြႃး။ လိူဝ်သေၼၼ်ႉ ၵူဝ်မၼ်း မၼ်းၵိုမ်းလီၼႆႉ ဢိမႁင် ဢတ်ႉတၽႃႇဝင် ပရိၸႃႇသ ဢိမႁင် ဢတ်ႉတၽႃႇဝင် သင်ႇၶသ်သ ပရိၸႃႇသႃႇမိ ၵႃႈတီႈၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းဢရိယသင်ႇၶႃႇၶဝ်ၸဝ်ႈဢေႃႈၼႆ။ ဢရိယႃႇဝႃႈၼႆႉ ပေႃးတေႁႂ်ႈၵႂၢင်ႈမီးယူႇ 108။ ပေႃးတေဝႃႈဢဝ်ဢရိယႃႇဝႃႈ ႁဝ်းဝႃႈလူႇပၼ်ၸဝ်ႈရႁၢၼ်းတႃႇၶဝ်ၼႆႉၵေႃႈ ဝႃႈၼင်ႇၵဝ်ႇ ဢၵ်ႉၶရသႃႇဝၵ ပိူၼ်ႈၵေႃႈပဵၼ်ဢရိယႃႇ၊ မႁႃႇသႃႇဝၵၵေႃႈပဵၼ်ဢရိယႃႇ၊ ပၵတိသႃႇဝၵၵေႃႈပဵၼ်ဢရိယႃႇ၊ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ ၼႆႉၵေႃႈပဵၼ်ဢရိယႃႇ။ တင်းသဵင်ႈၼႆႉမီးယူႇ 108။ ဢၼ်ၼႆႉႁဝ်းၵေႃႈ တင်ႈၸႂ်တင်ႈၶေႃးလႄႈ ယုၵ်ႉလူႇပၼ်တႄႉတႄႉၼင်ႇၵဝ်ႇ ၼင်ႇႁိုဝ်လႄႈ ပေႃးတေမၼ်ႈမၼ်ႈၵိုမ်းၵိုမ်း ၼင်ႇႁိုဝ်မၼ်းပေႃးတေဢမ်ႇသၼ်ႇၶွၼ်ႈၼႆၵေႃႈ ပေႃးမိူၼ်ၼင်ႇ ပေႃးဝႅတ်ႉတူဝ်ဝႅတ်ႉလွမ်ႉႁဝ်းဝႆႉမူတ်းယဝ်ႉၼႆ မၼ်းတဵမ်ၵႂႃႇမူတ်းၼႃႇ။ ပေႃးတေမၼ်းၼပ်ႉၽြႃးတြႃးသင်ႇၶႃႇၼႆ ဝႃႈၶေႃႈသင်ႇၵႂၢမ်းသွၼ်တြႃး ဝႃႈတူဝ်ၽြႃးပဵၼ်ၸဝ်ႈ ဝႃႈမႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵၼႆႉ ယင်းတေၼမ်လိူဝ်သေႁဝ်းၼင်ႈယူႇမိူဝ်ႈလဵဝ်ၵွၼ်ႇၼႃႇ။ ပေႃးတဵမ်ႁိူၼ်းၵႂႃႇမူတ်းဢႃႈ ပေႃးတေဢၼ်မဵဝ်းႁူႉမဵဝ်းႁၼ်တႄႉ ပေႃးတဵမ်ၼိူဝ်ၵၢင်ႁၢဝ်ၵႂႃႇမူတ်းမူတ်းဢႃႈ။ ဢၼ်တီႈပေႃးဝႃႈမိူၼ်ၼင်ႇႁဝ်းတိူင်ႇပၢင်ႇဢၼ်လႂ် ႁွင်ႉၶဝ်မႃးတူၺ်းႁဝ်းၼႆႉ ႁဝ်းသမ်ႉတေဢဝ်ပွၵ်ႈၶိုၼ်းၼႆၵေႃႈ ၶႂ်ႈလီဢၢႆယူႇၼေႃႈ။ ပေႃးပဵၼ်ၼၼ်ၵေႃႈ ဢဝ်ၼႂ်းသႂ်ႇၸႂ်သႂ်ႇၶေႃးလႄႈ ႁတ်းႁတ်းဢဝ်ၼေႃႈ။ ပေႃးမၼ်းတေၽိုၼ်ႉမိူဝ်ႈလႂ် တေၶၢႆႉမိူဝ်ႈလႂ်ၵေႃႈ ဢေႃႈ ၵဝ်လူႇပၼ်ၽြႃးတြႃးသင်ႇၶႃႇလူးၼႆ။ တေဝႃႈလူႇသင်ႇၶႃႇယူဝ်းယူဝ်းၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ။ သမ်ႉပဵၼ်ဢရိယႃႇလွၼ်ႉလွၼ်ႉ ဢၼ်ႁဝ်းတိူင်ႇၼၼ်ႉ ဢၼ်ႁဝ်းဝႃႈၼၼ်ႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႆၵေႃႈ ၶႂ်ႈပၼ်ႁႅင်းတူဝ်ႁႅင်းၸႂ် ႁႂ်ႈပေႃးႁူႉတီႈပွင်ႇတီႈပဵဝ်မၼ်းဢိတ်းၼိုင်ႈ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေၵၢၼ်ႉၵေႃႈ ၵၢၼ်ႉမၼ်းတိၵ်းတိၵ်းဢႃႈ။ ပေႃးမိူဝ်ႈၼႆႉၵၢၼ်ႉ မိူဝ်ႈၽုၵ်ႈၵၢၼ်ႉတိၵ်းတိၵ်း၊ ပေႃးမိူဝ်ႈၼႆႉၵႆႉၽိုၼ်ႉၵေႃႈ ၵႃႈမႃးၶႂ်ႈၽိုၼ်ႉတိၵ်းတိၵ်းဢႃႈ။ ပေႃးၵၢင်ဝၼ်းၽိုၼ်ႉၵေႃႈ ၵၢင်ၶမ်ႈမႃးၶႂ်ႈၽိုၼ်ႉတိၵ်းတိၵ်း။ ပေႃးၽိုၼ်ႉပွင်ႇ ၵႃႈၶႂ်ႈၽိုၼ်ႉသွင်၊ ၽိုၼ်ႉသွင် ၵႃႈၶႂ်ႈၽိုၼ်ႉသၢမ်။ ဢၼ်မၼ်းတေသေႃးလူင်း မၼ်းမီးမၼ်းတူဝ်းတွၼ်းတိၵ်းတိၵ်းဢႃႈ။ ပေႃးလၢႆးဢၼ်ၽိုၼ်ႉၼႆႉ ၵွပ်ႈပိူဝ်ႈၵိလေႇသႃႇၼႆႉ မၼ်းသေႃးသူၼ်း တိုၵ်းသူၼ်းယူႇတိၵ်းတိၵ်းဢႃႈၼႃႇ။ မၼ်းၽိုၼ်ႉၵေႃႈ တေသၵ်ႉသႃႇ ၵေႃႈသမ်ႉသၵ်ႉသႃႇၼင်ႇၵဝ်ႇ သမ်ႉၶိုၼ်းၼႃႇ။ ၵူၺ်းၵႃႈ ပေႃးႁဝ်းဢမ်ႇၸဵဝ်း ပေႃးႁဝ်းဢမ်ႇၵႆႉၽိုၼ်ႉၼႆၵေႃႈ ဝေႇတၼႃႇၼႂ်းတူဝ်ၼႂ်းၸႂ် ယေႃးၵႃႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းတေႁၢႆဝႆးဢႃႈ မၼ်းတေဢွၵ်ႇဝႆးဢႃႈ။ ပေႃးၵႆႉၽိုၼ်ႉၵႆႉၼိုင်ၼႆႉ မၼ်းဢမ်ႇႁၢႆတႄႉၼၼ်ႉၼႃႇ ႁၢႆဢိတ်းႁၢႆဢွတ်းၸိူင်ႉၼႆ။ ပေႃးယဝ်ႉ မၼ်းတေႁၢင်ႈတိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်း ႁဝ်းတေဢမ်ႇလႆႈသေၶိင်ႇသေၶၢဝ်းသေယၢမ်း။ ၵွပ်ႈပိူဝ်ႈ ဢၼ်ႁဝ်းဢွၼ်ၵၼ်မႃးႁဵတ်းတႄႉ ၵႃႈၸူဝ်ႈတေပဵၼ်မႃး မၼ်းငၢႆႈငၢႆႈလူးၼေႃႈ။ ဢၼ်ၼႆႉ မၼ်းတေၽွမ်ႉၵၼ်ၼၼ်ႉလႄႈ တွၼ်ႈၼင်ႇပဵၼ်ပီႈပီႈၼွင်ႉၼွင်ႉၵၼ် ယင်းၸူၼ်းၵၼ်မႃးႁဵတ်းလႆႈ။ ၽူဝ်မေးၵၼ် မီးဝႃႇသၼႃႇမိူၼ်ၵၼ် ၸင်ႇတေႁဵတ်းၵၼ်လႆႈ။ ၵေႃႉမီးဝႃႇသၼႃႇ ၵေႃႉမီးဝႃႇသၼႃႇၵေႃႈ ၵႂႃႇၸွမ်းၵၼ်လႆႈၼင်ႇၵဝ်ႇ ၵွပ်ႈပိူဝ်ႈသိၼ်မၼ်းပဵင်းၵၼ်ၼႃႇ။ ၵေႃႉၶႂ်ႈပျေႃႇၶႂ်ႈမူၼ်ႈ ၵေႃႉသမ်ႉဢမ်ႇၸိူၵ်ႈပျေႃႇၸိူၵ်ႈမူၼ်ႈၼႆႉ မၼ်းၵေႃႈဢမ်ႇၵႂႃႇၸွမ်းၵၼ်လႆႈဢႃႈ။ မီးဝႃႇသၼႃႇမိူၼ်ၵၼ်ၵွၼ်ႇၼႃႇ ၸွႆႈလိူဝ်ၵၼ်ၵွၼ်ႇၼႃႇ မၼ်းၸင်ႇတေပဵၼ်လႆႈ။ တႄႇဝႃႈ မီးပီႈမီးၼွင်ႉၼႆႉ မၼ်းလူဝ်ႇတူၺ်းမိူဝ်ႈၶိင်ႇၶႃႈၶၢဝ်းယၢမ်း ႁဝ်းႁဵတ်းၵၢၼ်တၢင်းလီ ႁဵတ်းၵၢၼ်တၢင်းယၢပ်ႇ ႁဵတ်းၵၢၼ်လွင်ႈ တႃႇတေလူလူလုမ်းလႃး တႃႇတေႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မႅၼ်ႈၼႆႉ ၸွင်ႇမၼ်းမီးတႄႉ ဢမ်ႇမီးတႄႉႁႃႉ။ ဢၼ်ပႃးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃးၼႆႉ ၸွင်ႇမီးတႄႉ ဢမ်ႇမီးတႄႉႁႃႉ။ မၼ်းလူဝ်ႇတူၺ်းမိူဝ်ႈဢၼ်တိုၵ်ႉပိုတ်ႇတိုၵ်ႉႁဵတ်းၼႆႉဝႃႈ တေမီးဝႃႇသၼႃႇ မီးဝႃႇသၼႃႇ ၶႂ်ႈပႃးၸႂ် ဢမ်ႇပႃးၸႂ်ၼႆႉ မၼ်းၵေႃႈႁူႉၵမ်းလဵဝ်ဢႃႈ။ ဢၼ်ၼႆႉၵေႃႈပိူင်ၼိုင်ႈ တီႈဢၼ်ႁဝ်းလႆႈဢွၼ်ၵၼ်မႃးၵျၢင်ႉမႃးတိုဝ်းမႃးၵမ်တြႃးၼင်ႇႁိုဝ်လႄႈ ႁဝ်းတေဢမ်ႇယွၼ်ႇယၢၼ်းလွင်ႈတၢင်းၶတ်းၸႂ်ၼႆႉၵေႃႈ ၼိုင်ႈ ႁဝ်းလူဝ်ႇမီးသတ်ႉထႃႇ လူဝ်ႇမီးလွင်ႈတၢင်းယုမ်ႇယမ်သတ်ႉထႃႇ ၼိူဝ်ၽြႃးတြႃးသင်ႇၶႃႇ။ ၽြႃး တြႃး သင်ႇၶႃႇၼႆႉ ၽြႃးၵေႃႈပဵၼ်ဢၼတ်ႉတဝႃႇတ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၵေႃႈပဵၼ်ဢၼတ်ႉတ ဢရိယသင်ႇၶႃႇၶဝ်ၸဝ်ႈၵေႃႈ ပိူဝ်ႈႁူႉႁၼ်ထိုင်ဢၼတ်ႉတလႄႈ ၸင်ႇလႆႈပဵၼ်မႃး ဢၼ်ႁဝ်းယုမ်ႇယမ်ၼၼ်ႉ ပွင်ႇဝႃႈႁဝ်းယုမ်ႇယမ် ၽြႃး တြႃး သင်ႇၶႃႇၼႆႉၵေႃႈ ပိူဝ်ႈမၼ်းၸဝ်ႈသင်ႇသွၼ် ဢၼတ်ႉတဝႃႇတ မၼ်းဢမ်ႇၸႂ်ႈတူဝ်ႁဝ်းၵေႃႈ ႁဝ်းယႃႇပေၽိုၼ်ႉ မၼ်းဢမ်ႇၸႂ်ႈၶႃႈႁဝ်းၵေႃႈ ႁဝ်းယႃႇပေၽိုၼ်ႉ ၶွင်ဝႃႈႁဝ်းယုၵ်ႉလူႇပၼ်သဵင်ႈသဵင်ႈယဝ်ႉ မၼ်းဢမ်ႇၵဵဝ်ႇၵပ်းၵၢႆႇသင်ၵၼ်ယဝ်ႉ ဢၼ်ၼႆႉၵေႃႈ ႁဝ်းၵေႃႈဢဝ်ၶဝ်ႈဢူၵ်းၶဝ်ႈၸႂ်ပိူင်ၼိုင်ႈ။ ၵေႃႈၼႆ သွင်မႃး ၼႂ်းလွင်ႈတၢင်းၶတ်းၸႂ်ဝီႇရိယဝႃႈ မီးသတ်ႉထႃႇၼိုင်ႈဢၼ်လဵဝ်ၵူၺ်း ဢမ်ႇမီးဝီႇရိယၵေႃႈ ဢမ်ႇလႆႈၼင်ႇၵဝ်ႇ။ မၢင်ပွၵ်ႈ သတ်ႉထႃႇၼမ်ၼႃႇၵေႃႈ ပိင်ႇၺႃႇဢမ်ႇမီးဝႃႈ၊ သတ်ႉထႃႇၵေႃႈလူဝ်ႇမီး တၢင်းၶတ်းၸႂ်ၵေႃႈသမ်ႉလူဝ်ႇမီးဝႃႈ။ ႁဝ်းႁူႉယုမ်ႇယမ်ဝႃႈ သတ်ႉထႃႇႁဝ်းၵူႈၵေႃႉၼႆႉ ၼမ်မိူၼ်ၵၼ်ၵူႈၵေႃႉ၊ ၵူၺ်းၵႃႈ လွင်ႈတၢင်းဝီႇရိယၼၼ်ႉ ဢေႃႈ ဢၼ်ပိူၼ်ႈႁဵတ်းၵၢၼ်လီ ၵၢၼ်ၽွတ်ႈၵၢၼ်မျၢတ်ႈၼႆႉ ပိူၼ်ႈႁဵတ်းမဵဝ်းႁိုဝ်ၼေႃႈ၊ ယွၼ်းသိၼ်သမ်ႉ သိၼ်ၼႆႉပဵၼ်မဵဝ်းႁိုဝ်၊ ၼင်ႈသမႃႇထိ သမႃႇထိပဵၼ်မဵဝ်းႁိုဝ်၊ ၼင်ႈဝိပသ်သၼႃႇၼႆႉလူး ပိူၼ်ႈသမ်ႉႁဵတ်းၸိူင်ႉႁိုဝ် ၶႂ်ႈႁူႉၶႂ်ႈႁၼ်မိူၼ်ပိူၼ်ႈတူၺ်းဢႃႈ၊ မႃးၸိမ်းတူၺ်းၸၢမ်းတူၺ်းလူးဝႃႈ ပိူၼ်ႈႁဵတ်းလႆႈ ၵဝ်ႁဵတ်းလႆႈၵႂႃႇ။ ပိူၼ်ႈၼုမ်ႇ ၵဝ်ၼုမ်ႇ၊ ဢၼ်ၵဝ်ၼုမ်ႇ ပိူၼ်ႈၼုမ်ႇလိူဝ်ၵဝ်ၵေႃႈမီး၊ ဢၼ်ၵဝ်ပီး ပိူၼ်ႈပီးလိူဝ်ၵဝ်ၵေႃႈမီး၊ ဢၼ်ၵဝ်ယွမ် ၵဝ်ယွမ်လိူဝ်ပိူၼ်ႈၵေႃႈမီး၊ ဢၼ်ၵဝ်သုင် ပိူၼ်ႈသုင်လိူဝ်ၵဝ်ၵေႃႈမီး ၸိူင်ႉၼႆ။ မီးၽူႈယိင်း ၽူႈယိင်းၵေႃႈ ပိူၼ်ႈႁဵတ်းလူးၼႆ၊ ၽူႈၸၢႆးၵေႃႈ ပိူၼ်ႈႁဵတ်းလႆႈ ႁဵတ်းလူးၼႆၼႆ။ မႄႈၶၢဝ်ၵေႃႈ ပိူၼ်ႈႁဵတ်းလူး၊ မုၼ်ၸဝ်ႈၵေႃႈ ပိူၼ်ႈႁဵတ်းလူး၊ ၼိပ်ႉပၢၼ်ႇၼႆႉ မၼ်းလိူၵ်ႈၽႂ်တႄႉလူးၼႆ၊ ပေႃးၽႂ်ႁဵတ်းၵေႃႈ မၼ်းလႆႈလူးၼႆ။ ႁဝ်းၵေႃႈ တေႁၼ်မႃးၼၼ်ႉၼႃႇ၊ ပေႃးႁဝ်းမႃးယူႇ မႃးႁၼ်ပိူၼ်ႈႁဵတ်းၵေႃႈ ၼႆၵေႃႈ တၢင်းဝီႇရိယတူဝ်ၼႆႉၼႆႉ လူဝ်ႇယိူင်းၼင်ႇၵဝ်ႇ။ ၵမ်းၼႆႉ သတိၼႆႉ သတိၼႆႉ ပွင်ႇဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်းၼႆႉ၊ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉ ႁၵ်ႉၵၢၼ်ဢၼ်ၼၼ်ႉ ပွင်ႇၸႂ်ၵၢၼ်ဢၼ်ၼၼ်ႉ တေလႆႈဢွင်ႇ။ ႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ မိူၼ်ၵၼ်ဢႃႈ၊ ႁဵတ်းၵၢၼ်ႁေႃၵၢၼ်ႁိူၼ်းၵေႃႈ မိူၼ်ၵၼ်ဢႃႈ၊ ႁဵတ်းၵၢၼ်သူၼ်ၵၢၼ်ႁႆႈၵၢၼ်ၼႃးၵေႃႈ မိူၼ်ၵၼ်ဢႃႈ။ ႁဝ်းတိုၵ်ႉႁဵတ်းႁႆႈႁဵတ်းသူၼ် ႁဝ်းသမ်ႉၵႂႃႇဝူၺ်ႇၽၢၼ်ႇဝႃႈ ၵဝ်ၶႂ်ႈပဵၼ်သထေး၊ ၵဝ်ၶႂ်ႈမၢၵ်ႈမီးလီပဵၼ်၊ ၵဝ်ၶႂ်ႈမီးပိင်ႇၺႃႇတၢင်းႁူႉတၢင်းမေႃ မိူၼ်ပိူၼ်ႈၵူၺ်းဢႃႈ။ သူးတွင်းႁႂ်ႈမၼ်းလႆႈလူးဢေႈ။ ႁဝ်းသမ်ႉဢမ်ႇႁဵၼ်းၼႃႇ ပိင်ႇၺႃႇတၢင်းႁူႉတၢင်းမေႃ ႁဝ်းတေၵႂႃႇမေႃၸိူင်ႉႁိုဝ်လႃႇ လိၵ်ႈၼၼ်ႉ။ ႁဝ်းသမ်ႉၶႂ်ႈမေႃလိၵ်ႈ ႁဝ်းသမ်ႉဢမ်ႇႁဵၼ်းလိၵ်ႈလူး တေလႆႈမေႃလိၵ်ႈၸိူင်ႉႁိုဝ်။ ဢၼ်ႁဝ်းယင်းတိုၵ်ႉႁဵတ်းႁႆႈႁဵတ်းသူၼ်ႁဵတ်းၼႃး ႁဝ်းသမ်ႉၶႂ်ႈမၢင်ႇပဵၼ်သထေးလူင်ယူႇလႄႈ ႁဝ်းသမ်ႉမဵဝ်းၵူၼ်းၶႂ်ႈႁဵတ်းတၢင်းၵႃႉတၢင်းၶၢႆၵွၼ်ႇၼႃႇ၊ ၵူၼ်းလူဝ်ႇၶဝ်ႈၸွမ်းၸဝ်ႈၸွမ်းၶုၼ်ၵွၼ်ႇၼႃႇ၊ ၵူၼ်းလူဝ်ႇမီးပိင်ႇၺႃႇတၢင်းႁူႉၼမ်ၵွၼ်ႇၼႃႇ၊ လူဝ်ႇႁတ်းလၢတ်ႈ ႁတ်းဢုပ်ႇႁတ်းၸႃၵွၼ်ႇၼႃႇ၊ မၼ်းၸင်ႇတေမၢၵ်ႈမီးလီပဵၼ်လႆႈ။ ႁဝ်းသမ်ႉႁဵတ်းၼႃး ႁဝ်းသမ်ႉၵႂႃႇဝူၺ်ႇၽၢၼ်ႇ ဢၼ်လိူဝ်သေတၢင်းႁဵတ်းႁဝ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဵတ်းသူၼ်ၼေႃႈ ၵေႃႈၶဝ်ႈၸႂ်သူၼ်ၼေႃႈ၊ ဢၼ်မၼ်းလႆႈႁၼ်လႆႈႁူႉၵမ်းလဵဝ်ၼႆႉ ႁဝ်းတိုၵ်ႉႁဵတ်းသူၼ်ယူႇ ႁဝ်းသမ်ႉထၢင်ႇလဵၵ်ႉၵၢၼ်ႁဵတ်းႁဝ်းဢေႈ၊ ႁဝ်းသမ်ႉၵႂႃႇထၢင်ႇယႂ်ႇၵၢၼ်တႅၼ်းႁဝ်း ဢမ်ႇယၢမ်ႈႁဵတ်းဢေႈ ၵေႃႈမၼ်းတေၵႂႃႇၸႂ်လၢႆးမၼ်းၼေႃႈ။ ဢၼ်ပိူၼ်ႈႁဵတ်းသူၼ်ၼေႃႈ ပႃးၸႂ်သူၼ်ၼေႃႈ၊ ပိူၼ်ႈႁဵတ်းပုၵ်ႇၽၵ်းၵၢတ်ႇလႄႈသင် ပုၵ်ႇၽၵ်းမီႇလႄႈသင် ပုၵ်ႇၽၵ်းၵီႈလႄႈသင် ဢေႃႈ ၶၢဝ်းယၢမ်းၼႆႉၼႆႉ ပေႃးမဵဝ်းမၼ်းဢမ်ႇမီး ပေႃးႁဝ်းပုၵ်ႇၼႆ မၼ်းတေလႆႈၶၢႆၵႃႈ။ ပေႃးမဵဝ်းမၼ်းလိူင်ႇၼႃႇၼႆၵေႃႈ မၼ်းသမ်ႉတေလႆႈၶၢႆပေႃးၼႆ။ ၵူၼ်းပုၵ်ႇၽၵ်းၵေႃႈ ၶဝ်ၵေႃႈသမ်ႉဝူၼ်ႉၸိူင်ႉၼၼ်ၼင်ႇၵဝ်ႇၼၼ်ႉ။ ၽၵ်းၼႆႉ မၼ်းလူဝ်ႇဢွၵ်ႇၶၢဝ်းယၢမ်းမိူဝ်ႈပိူၼ်ႈဢမ်ႇပေႃးမီးဝႃႈ မၼ်းၸင်ႇတေလႆႈၶၢႆၵႃႈမၼ်းယႂ်ႇဝႃႈ။ ဢေႃႈ ၽၵ်းၵီႈ ၶၢဝ်းယၢမ်းၼႆႉ မၼ်းၶဵမ်ၼေႃႈ ႁဝ်းလူဝ်ႇပုၵ်ႇႁႂ်ႈမၼ်းမီးဢႃႈၼႆ ႁႂ်ႈမၼ်းၸဵဝ်းလႆႈယႂ်ႇဝႆး မၼ်းတေလႆႈၶၢႆလီ။ မိူဝ်ႈၼၼ်ႉၼင်ႇၵဝ်ႇ ၵႂႃႇထၢမ်တူၺ်းၵူၼ်းပုၵ်ႇၽၵ်းၼၼ်ႉၼႃႇ ၶဝ်ၵေႃႈမီးယူႇၵူႈၶိင်ႇဢၼ်ၼၼ်ႉ ၵူၼ်းႁဵတ်းၽၵ်းၼၼ်ႉ မိူၼ်တီႈၼႃႈႁိူၼ်းႁဝ်းၼၼ်ႉၼႃႇၼေႃႈ မီးယူႇ ပိူၼ်ႈၵေႃႈပုၵ်ႇႁၼ်မႃး မိူဝ်ႈလႂ်ၵေႃႈ ၶဝ်ပုၵ်ႇတီႈၸိူဝ်းၵမ်ႈၽၵ်းၵၢတ်ႇဝႃႈ ၵမ်ႈၽၵ်းၵီႈဝႃႈ ၵမ်ႈၽၵ်းမီႇဝႃႈ ၽဵၵ်ႇၼိုင်ႈယဝ်ႉၶၢႆၵႂႃႇ ၽဵၵ်ႇၼိုင်ႈသမ်ႉပေႃးလူဝ်ႇဢွၵ်ႇ လူဝ်ႇဝၢၼ်ႇ ၶဝ်လႆႈၶၢႆတင်းလိူၼ် တင်းလိူၼ် တင်းပီၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပႃးၸႂ်ဢၼ်လႂ် ႁဵတ်းၵၢၼ်ဢၼ်လႂ်ၵေႃႈ မၼ်းၵေႃႈတေလႆႈၵၢၼ်ဢၼ်ၼၼ်ႉ မၼ်းတေဢွင်ႇၵၢၼ်ဢၼ်ၼၼ်ႉၼင်ႇၵဝ်ႇ။ ႁဵတ်းၼႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ပွၵ်ႈလဵဝ် ဢမ်ႇပေႃးႁဵတ်းပဵၼ်သွင်ပွၵ်ႈၼႆၼႃႇ။ မိူၼ်ၶဝ်ႁဵတ်းၼႃးမိူဝ်ႈလဵဝ်ၼႆႉ လွင်ႈဝႃႈ ပိူၼ်ႈႁွင်ႉဝႃႈ ပဵၼ်ႁဵတ်းၼႃးလေႃ ႁဵတ်းၼႃးပီလႆႈသွင်ပွၵ်ႈၼၼ်ႉၼႃႇ။ ၵွပ်ႈပိူဝ်ႈႁဵတ်းၼႃး ၶႂ်ႈႁဵတ်းသင်လႄႈႁဵတ်းၼႃးၼႃႇ ၵွပ်ႈပိူဝ်ႈၶႂ်ႈလႆႈၶဝ်ႈၼႃႇ ၸင်ႇလႆႈႁဵတ်းၼႃး။ ဢမ်ႇၸႂ်ႈဝႃႈႁဵတ်းဢဝ်ၸိုဝ်ႈမၼ်း ဢမ်ႇၸႂ်ႈလူး။ ၵွပ်ႈပိူဝ်ႈၶႂ်ႈလႆႈၶဝ်ႈ ၸင်ႇလႆႈႁဵတ်းၼႃးၼၼ်ႉ။ ၵူၼ်းၵႃႉၵူၼ်းၶၢႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶၢႆသိူဝ်ႈၽႃႈၶူဝ်းလဵင်း ၶၢႆသင်ၵေႃႈယဝ်ႉ ႁဝ်းပွင်ႇၸႅင်ႈလႅင်းၸႂ် ၵၢၼ်တီႈႁဝ်းႁဵတ်းယူႇ ႁဝ်းႁၵ်ႉတီႈၵၢၼ်ဢၼ်ႁဝ်းႁဵတ်းယူႇ။ မၼ်းပဵၼ်ၶၢဝ်းယၢမ်းမိူဝ်ႈလဵဝ်ၼႆႉ ၶၢဝ်းယၢမ်းၵတ်း မၼ်းလူဝ်ႇသင်ႇသိူဝ်ႈၼႃသိူဝ်ႈယၢဝ်းမႃးဢိတ်းၼိုင်ႈ ပိူၼ်ႈတေလႆႈသိုဝ်ႉ။ ဢၼ်ၼႆႉၸင်ႇလႆႈပွင်ႇၸႂ် ၵၢၼ်တီႈႁဝ်းႁဵတ်းၼၼ်ႉ။ ပေႃးၶၢဝ်းယၢမ်းမႂ်ႇ ႁဝ်းသမ်ႉသိုဝ်ႉသိူဝ်ႈၼႃမႃး သိုဝ်ႉသိူဝ်ႈယၢဝ်းမႃးၵေႃႈ ၽႂ်တေၵႂႃႇသႂ်ႇလႃႇ။ မၼ်းၵေႃႈသုမ်းလၢႆလၢႆၵေႃႈၼင်ႇၵဝ်ႇ။ ၵၢပ်ႈလႂ်ၵၢပ်ႈလႂ် ၵၢပ်ႈၼၼ်ႉ ၶၢဝ်းလႂ်ၶၢဝ်းၼၼ်ႉၼင်ႇၵဝ်ႇ။ ၵူၼ်းၶၢႆၽၵ်းၶၢႆယိူဝ်ႈၵေႃႈယဝ်ႉ ၵူၼ်းၶၢႆသိူဝ်ႈၽႃႈၶူဝ်းလဵင်းၵေႃႈယဝ်ႉ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းယူႇ ၸၢင်ႈမူႇတိုဝ်းၵမ်မူႇၼႆႉၼႆႉ တေလႆႈႁဵတ်းၸိူင်ႉႁိုဝ်လႄႈ ပေႃးတေလႆႈပူၼ်ႉလွင်ႈတၢင်းတုၵ်ႉၶလႆႈၼႆႉ တေလႆႈမေႃႁူႉၸၵ်းသင်ၼႆႉ တေလႆႈႁူႉၸၵ်းသဵတ်ႈၸႃႇတြႃးၼၼ်ႉၼႃႇ။ ပေႃးၶႂ်ႈပူၼ်ႉတုၵ်ႉၶၵေႃႈ တေႁူႉၸၵ်းတုၵ်ႉၶၼႃႇ တေလႆႈပူၼ်ႉမၼ်းလႆႈ။ ပေႃးၶႂ်ႈပၢႆႈမၼ်း တေၵႂႃႇပူၼ်ႉၼႃႇ။ ပေႃးၵူဝ်ၸဵပ်းၵူဝ်တုၵ်ႉၶၼႆႉ မၼ်းပူၼ်ႉမၼ်းလႆႈပွၵ်ႈဢႃႈ။ ႁဝ်းၵေႃႈထၢင်ႇဝႃႈ ႁဝ်းပၢႆႈမၼ်းယူႇတိၵ်းတိၵ်း ဢၢပ်ႈမိူၼ်ၼင်ႇတေပၢႆႈမၼ်းပူၼ်ႉ မၼ်းပူၼ်ႉလႆႈလူး။ ၼႂ်းမိူဝ်ႈမၼ်းပူၼ်ႉလႆႈၵေႃႈ ႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈလႄႈ တေယူႇၸွမ်းမၼ်းၵႂႃႇၸိူင်ႉႁိုဝ်လႃႇ။ ၼင်ႇႁိုဝ်လႆႈယူႇၸွမ်းလေႃးၵ မၼ်းတိတ်းလေႃးၵ ပိူၼ်ႈႁွင်ႉဝႃႈ လေႃးၵထမ်ႇမၼႆႉၵေႃႈ ဢမ်ႇတုမ်ႉတိူဝ်ႉ။ ၵူၼ်းႁဝ်းၼႆႉ မၼ်း လေႃးၵထမ်ႇၼႆႉ မီးၵၼ်ၵူႈၵေႃႉလူး၊ မီးလီ မီးႁၢႆႉ မီးႁွင်ႉ မီးႁႆႈ မီးလၢပ်ႈလႃႇၽ မီးဢႃႇၼႃႇ တူၵ်းဢႃႇၼႃႇ မီးလမ် မီးၶၢဝ်ၼႆႉ ၼႂ်းလေႃးၵထမ်ႇတင်းပႅတ်ႇၼႆႉ ပေႃးမၼ်းမႃးၼႆႉ ႁဝ်းၵေႃႈတေမေႃဝႆႉဝၢင်းၸႂ်၊ ပေႃးမႃးၽိုၵ်းဝႆႉယဝ်ႉၵေႃႈ မၼ်းၶႂ်ႈလႃႇ ႁဝ်းမေႃဝႆႉဝၢင်းၸႂ်မႃး။ ၵွပ်ႈပိူဝ်ႈၼၼ် သတိ ဢၼ်ဝႃႈ ႁဝ်းလူဝ်ႇတိုၼ်ႇႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း၊ မိူဝ်ႈလဵဝ်ႁဵတ်းၵၢၼ်သင်ႁေ မိူဝ်ႈလဵဝ်ၵေႃႈႁဵတ်းၵၢၼ်တြႃး ၵေႃႈႁဵတ်းဢၼတ်ႉတ။ ၵုမ်ႇၵႃႈဝူၼ်ႉသင်လႃႇ လွင်ႈလုၵ်ႈ၊ ၵုမ်ႇၵႃႈဝူၼ်ႉသင်လႃႇ လွင်ႈႁိူၼ်း၊ ၵုမ်ႇၵႃႈဝူၼ်ႉသင်လႃႇ လွင်ႈၵႃႉလွင်ႈၶၢႆ ဢဝ်ဝၢင်းဝႆႉၵမ်းၼိုင်ႈၵွၼ်ႇလႄႈၼႆႉ။ ၶၢဝ်းတၢင်း 2 ၸူဝ်ႈမူင်းၼႆႉ ၵဝ်လူဝ်ႇဝူၼ်ႉတူဝ်ဝူၼ်ႉၸႂ်ၼႆႉ ပိူၼ်ႈဝႃႈဢၼတ်ႉတဝႃႈ၊ မၼ်းၸဵပ်းၶႃၶႃဢမ်ႇမီးဝႃႈ၊ ၸဵပ်းတွင်ႉတွင်ႉဢမ်ႇမီးဝႃႈ၊ ၸဵပ်းတူဝ်တူဝ်ဢမ်ႇမီးဝႃႈ၊ ၸဵပ်းၸႂ်ၸႂ်ဢမ်ႇမီးဝႃႈ၊ ၸဵပ်းၵဝ်ၵဝ်ၵေႃႈဢမ်ႇမီးဝႃႈ၊ ဝူၼ်ႉလွင်ႈပိူၼ်ႈၵေႃႈဢမ်ႇမီးပိူၼ်ႈဝႃႈ၊ ဝူၼ်ႉလွင်ႈၶဝ်ဢမ်ႇမီးၶဝ်ဝႃႈ၊ ဝူၼ်ႉလွင်ႈႁဝ်းဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈဢမ်ႇမီးၵဝ်ဝႃႈ၊ တေလႆႈၽိုၵ်းၸိူင်ႉၼႆဝႃႈ။ ဢဝ်ဢၼ်ၼႆႉသႂ်ႇၸႂ်သႂ်ႇၶေႃး ၼႆႉၸင်ႇတေၵိုင်ႇတၢၼ်ႇဝႃႈပဵၼ်သမ်ႇမႃႇသတိ။ ႁွင်ႉဝႃႈႁႅင်းသတိ ႁႅင်းသတ်ႉထႃႇ ႁႅင်းဝီႇရိယ ၵေႃႈၼႆႁႅင်းသမႃႇထိဝႃႈ။ သမႃႇထိၼႆႉ ပွင်ႇဝႃႈ ႁဝ်းဢွၼ်ၵၼ်မႃးၼင်ႈမိူဝ်ႈလဵဝ်ၼႆႉ ႁွင်ႉဝႃႈသမႃႇထိဢႃႈ။ တင်ႈတႄႇႁူဝ်ငဝ်ႈပိုင်းမၼ်းၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၼင်ႈတူဝ်သိုဝ်ႈသိုဝ်ႈ ဢမ်ႇၶဵင်ႈဢမ်ႇယွၼ်ႇယၢၼ်း ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ ယႃႇပေတူဝ်ၶဵင်ႈ ယႃႇပေၸႂ်ၶဵင်ႈ ယႃႇပေတူဝ်ယွၼ်ႇယၢၼ်း ယႃႇပေၸႂ်ယွၼ်ႇယၢၼ်း။ ပေႃးတူဝ်ၶဵင်ႈၵေႃႈၸႂ်ၶဵင်ႈ၊ ပေႃးတူဝ်ယွၼ်ႇယၢၼ်းၵေႃႈၸႂ်ယွၼ်ႇယၢၼ်း၊ ပေႃးယွၼ်ႇယၢၼ်းၵေႃႈၶႂ်ႈလပ်းၶႂ်ႈၼွၼ်း၊ ပေႃးၶဵင်ႈၼႃႇၵေႃႈ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်း၊ ပေႃးယွၼ်ႇယၢၼ်းၼႃႇၵေႃႈမိူၼ်ဝူဝ်း၊ ပေႃးဢမ်ႇၶဵင်ႈဢမ်ႇယွၼ်ႇယၢၼ်းၵေႃႈ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႆႉၼႃႇ။ တေလႆႈႁဵတ်းၸိူင်ႉၼၼ်ဝႃႈ။ သမႃႇထိၼႆႉ တင်ႈမၼ်ႈဝႆႉ မိူၼ်ႁဝ်းႁေႃႈလူတ်ႉႁေႃႈၵႃးဝႃႈ။ ပေႃးၵုမ်ႇၵႃႈဝိတ်ႉသၢႆႉဝိတ်ႉၶႂႃ ၵုမ်ႇၵႃႈတူၺ်းတႂ်ႈတူၺ်းၼိူဝ် မၢၵ်ႇလေႃႉၵဝ်မီးလူမ်းယဝ်ႉၼႆႉ ၵုမ်ႇၵႃႈတူၺ်းတၢင်းသၢႆႉတၢင်းၶႂႃလႄႈ သမ်ႉတူၺ်းသဵၼ်ႈတၢင်းၵေႃႈ ၵမ်းၵေႃႈပၵ်းၶိတ်ႉယဝ်ႉ။ ၵူၼ်းႁေႃႈၵႃးၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၵူၼ်းမီးသတိ ၵူၼ်းႁူႉ လႃႈလီႈယဵပ်ႇၵႂႃႇ လႃႈလီႈႁေႃႈၵႂႃႇၵေႃႈ တူၺ်းလေႃႈ ၵမ်းၵေႃႈၵႂႃႇတူၵ်းႁႆႈတူၵ်းၼႃး ၵမ်းၵေႃႈတူၵ်းတႃႈတူၵ်းတၢင်း ၵမ်းၵေႃႈတူၵ်းၼမ်ႉ ၵမ်းၵေႃႈတူၵ်းႁူၺ်ႈတူၵ်းလွႆၼၼ်ႉၼႃႇ။ ၵွပ်ႈပိူဝ်ႈမၼ်းသိုဝ်ႈသိုဝ်ႈၼၼ်ႉၼႃႇ။ ၵၢၼ်ႁဝ်းၼင်ႈသမႃႇထိၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵုမ်ႇၶွၼ်းၵႂႃႇၶွၼ်းမႃးၵေႃႈ ႁႂ်ႈမၼ်းၵေႃႈတေတူၵ်းၼင်ႇၵဝ်ႇဢၼ်ၼၼ်ႉ။ လူဝ်ႇလႆႈၼိမ်ဝႃႈ သမႃႇထိဢၼ်ဝႃႈၼၼ်ႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ် ၸင်ႇတေပဵၼ်သမႃႇထိဝႃႈ။ ပွင်ႇဝႃႈတင်ႈမၼ်ႈဝႃႈ ပေႃးပွင်ႇၵႂၢမ်းတႆးႁဝ်း ယႃႇပေသၼ်ႇၶွၼ်းဝႃႈ။ ပေႃးသၼ်ႇၶွၼ်းၼႆႉ ပဵၼ်မိတ်ႉသႃႇသမႃႇထိဝႃႈ။ ပေႃးတင်ႈမၼ်ႈၼႆႉ တူဝ်ဢမ်ႇၶွၼ်း ၸႂ်ဢမ်ႇၶွၼ်းၼႆႉ ပဵၼ်သမ်ႇမႃႇသမႃႇထိဝႃႈ တင်ႈမၼ်ႈဝႃႈၼၼ်။ ပေႃးႁဝ်းတင်ႈမၼ်ႈၼႆၼႆႉ မိူၼ်ႁဝ်းတေယၵ်ႉတူၺ်းၽႂ်ၼိုင်ႈၵေႃႉ ႁဝ်းတေယၵ်ႉတူၺ်းတီႈလႂ်ၼိုင်ႈတီႈၼႆႉ မၼ်းႁၼ်လီဢႃႈ။ မိူၼ်ႁဝ်းဢွၵ်ႇၶၢဝ်းတၢင်းၼၼ်ႉၼႃႇ ႁဝ်းႁေႃႈလူတ်ႉႁေႃႈၵႃးၵေႃႈ မိူၼ်ၼၼ်ၼႃႇ။ တူၺ်းလေႃႈ ၵူၼ်းႁေႃႈၵႃးၼႆႉ ပိူၼ်ႈၼိမ်ၼိမ် တူၺ်းသဵၼ်ႈတၢင်းလီလီလူး။ ပေႃးဝိင်ႈမႃးၼမ်ၼမ် မိူၼ်တၢင်းမိူင်းထႆးၼႆႉ တၢင်းမၼ်းလီလူးၼေႃႈ။ ပေႃးယဵပ်ႇၵမ်းၵေႃႈ ပဵၼ်ပၢၵ်ႇယဝ်ႉၼႃႇ။ မၼ်းတေထိုင်ၾႆးလႅင်းဢႃႈလူးၼႆႉ။ ပေႃးမၼ်းထိုင်ၾႆးလႅင်းမႃးၵေႃႈ ထၢင်ႇၵႃႈႁိုဝ် မၼ်းတေလႆႈၽၢၼ်ႇပူၼ်ႉၵႂႃႇ မၼ်းတၼ်းထိုင် တေလႆႈၶျေႃႉမၼ်းၼိတ်ႉၼိုင်ႈၼႆႉ တေလႆႈၵိုတ်းၵမ်းၼိုင်ႈၼႆႉ ၾႆးလႅင် ၵမ်းပေႃးယဝ်ႉ ၾႆးၶဵဝ်ဢွၵ်ႇ ၸင်ႇတေယဵပ်ႇၵႂႃႇထႅင်ႈၼႆႉ မိူၼ်ၼၼ်ၼင်ႇၵဝ်ႇဢႃႈ။ ပေႃးၵႃႈမီးၵႃႈယဵပ်ႇတိၵ်းတိၵ်းၵေႃႈ ဢမ်ႇသူၼ်ၸႂ်သင်ၵေႃႈ ၾႆးလႅင်ၵေႃႈဢမ်ႇႁူႉ ၾႆးၶဵဝ်ၵေႃႈဢမ်ႇႁူႉ ၵေႃႈလဵပ်ႈလွႆးဢဝ် ပဵၼ်ၽီပႂ်ႉတၢင်းဢဝ် ပဵၼ်ပဵၵ်ႉတႃႇပႂ်ႉတၢင်းဢဝ် ၵမ်းၼႆႉ ၸၢင်ႈၵိၼ်ယၢင်ႇဢဝ် လိူဝ်ၸႂ်ဢႃႈ ၸိူင်ႉၼၼ်တႄႉ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ သမႃႇထိဢၼ်ဝႃႈၼၼ်ႉ။ ၵေႃႈၼႂ်းႁႅင်းပိင်ႇၺႃႇၼႆႉ ႁႅင်းပိင်ႇၺႃႇ ႁဝ်းလူဝ်ႇဝူၼ်ႉထတ်းသၢင်တူၺ်း ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ထုၵ်ႇတေဝူၼ်ႉ ဢၼ်လႂ်ဢမ်ႇထုၵ်ႇတေဝူၼ်ႉ ဢၼ်လႂ်မီးတႄႉ ဢၼ်လႂ်ဢမ်ႇမီးတႄႉ ဢၼ်လႂ်မီးဢၵျူဝ်း ဢၼ်လႂ်ဢမ်ႇမီးဢၵျူဝ်း ဢၼ်လႂ်မီးၼမ်ႉတွၼ်း ဢၼ်လႂ်ဢမ်ႇမီးၼမ်ႉတွၼ်း ဢၼ်လႂ်သမ်ႉတေႁတ်း ဢၼ်လႂ်ဢမ်ႇတေႁတ်း ဢၼ်လႂ်လီယိူင်ႈ ဢၼ်လႂ်သမ်ႉဢမ်ႇလီယိူင်ႈ ၼႆလႄႈ ဢဝ်လွင်ႈတၢင်းသမႃႇထိ လွင်ႈတၢင်းႁၼ်မၢၼ်ႇၼႆႉၼၼ်ႉ ဝူၼ်ႉၶဝ်ႈၵႂႃႇတူၺ်း။ မိူၼ်ႁဝ်းမႃးဝူၼ်ႉၼႂ်းတူဝ်ႁဝ်းၼၼ်ႉၼႃႇၼေႃႈ တီႈမၼ်းပဵၼ်ယူႇ မီးယူႇ တီႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇယူႇၼၼ်ႉ ၸဵပ်းၼႆႉၵေႃႈ ပိူဝ်ႈသင်လႄႈၸဵပ်း ၸဵပ်းၼႆႉ မၼ်းလုၵ်ႉတီႈလႂ်မႃး။ တီႈတႄႉၼႆႉ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉသၢၼ်ၼႆႉ မၼ်းပဵၼ်တူဝ်တုၵ်ႉၶ ပဵၼ်ၽွၼ်းၶွင်ဢၵျူဝ်းတုၵ်ႉၶ။ ယွၼ်ႉပိူဝ်ႈသင်လႄႈ မၼ်းဝၢင်းလႆႈလႃႇ၊ ယွၼ်ႉပိူဝ်ႈဝႃႈ ႁဝ်းယုမ်ႇဝႃႈ ၶႃၵဝ် ဢႅဝ်ၵဝ် တူဝ်ၵဝ် ႁူဝ်ၵဝ် တွင်ႉၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ပဵၼ်ဢၵျွင်းၶွင်တုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇၶွင်တုၵ်ႉၶ။ ဢၼ်ၸဵပ်းၵႅၼ်ႇတွင်ႉတွတ်ႇၼႆႉသၢၼ်ၼႆႉ ပဵၼ်ၽွၼ်းၶွင်တုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ၸဵပ်းၼႆႉ ယႃႇပေၶႂ်ႈႁႂ်ႈမၼ်းႁၢႆ၊ ယႃႇပေၶိုင်ပွင်ၵၢၼ်ၶႂ်ႈႁႂ်ႈမၼ်းႁၢႆ။ ၵူၺ်းၵႃႈ လၢႆးၶိုင်ပွင်ၵၢၼ်ႁဝ်းၵၢၼ်ၼႆႉ ၼိုင်ႈ မုင်ႈမွင်းၶႂ်ႈႁႂ်ႈမၼ်းႁၢႆ၊ သွင် မႃးႁႃလွၵ်းလၢႆးၶႂ်ႈပၢႆႈမၼ်း။ ၵူၺ်းၵႃႈ ဢၼ်ႁဝ်းဝူၼ်ႉယူႇၸိူင်ႉၼၼ်ၼႆႉ လၢႆဝၼ်းမႃးၵေႃႈ ဢမ်ႇႁၢႆပွၵ်ႈၼၼ်ႉ။ ၸၢမ်းဝူၼ်ႉတူၺ်းလီလီ ဢၼ်ႁဝ်းဝႃႈ ဢလူဝ်း မၼ်းတေႁၢႆမိူဝ်ႈလႂ်ဢႃႈ၊ ၸဵပ်းၼႆႉ မိူၼ်ၼင်ႇၸဵပ်းၶိုၼ်ႈ ၸဵပ်းၶိုၼ်ႈတိၵ်းတိၵ်းၼႆႉ ၶၢဝ်းယၢမ်းသမ်ႉတေထိုင်မိူဝ်ႈလႂ်ဢႃႈၼႆ ၵေႃႈမုင်ႈမွင်းၶၢဝ်းယၢမ်းဝႆႉယူႇၼၼ်ႉၼႃႇ။ မၼ်းၸဵပ်းၼႃႇ လူးၼႆႉ ၽိုၼ်ႉပၼ်ၼိတ်ႉၼိုင်ႈၵွၼ်ႇၼႃႇ ၽိုၼ်ႉၵႂႃႇ ၵမ်းပေႃးယဝ်ႉ ယူႇယူႇ သမ်ႉၸဵပ်းမိူၼ်ၵဝ်ႇ။ ႁႃလၢႆးၸိူင်ႉၼၼ်ၵေႃႈ သမ်ႉဢမ်ႇသင်ႇထုၵ်ႇ၊ ပူၼ်ႉမႃးၵူႈဝၼ်းၵူႈဝၼ်းၵေႃႈ သမ်ႉတိုၵ်ႉၸဵပ်းယူႇ။ ၵွပ်ႈပိူဝ်ႈ ဢမ်ႇၸပ်းလၢႆးမၼ်းၼႃႇ၊ ဢမ်ႇၸပ်းလၢႆးမၼ်းၸိူင်ႉႁိုဝ်ၼႆ တေလႆႈဝႆႉၸႂ်မိူၼ်ၼင်ႇၶုၼ်သၢင်ႇသီႈဝႃႈ။ ၶုၼ်သၢင်ႇသီႈဢၼ်ဝႃႈၼၼ်ႉ ပူႇမူးသိူဝ်းၼႆႉ မၼ်းယိင်းၵၢင်ႇမႃးယဝ်ႉဢႃႈ၊ ယိင်းၵၢင်ႇမႃးလႄႈ မၼ်းၵူဝ်တၢႆဝႃႈ ၶုၼ်သၢင်ႇသီႈၼႆႉ။ ၵၢင်ႇၼႆႉ မၼ်းလုၵ်ႉတီႈလႂ်မႃးၼႆႉ ႁဵတ်းသင်လႄႈ ယိင်းမႃးတိူဝ်ႉသႂ်ႇၵဝ်ၼႆႉ မၼ်းဢမ်ႇၸႂ်ႈပဵၼ်တႄႇၵၢင်ႇၼၼ်ႉၼႆႉ ဢၼ်ႁဵတ်းႁႂ်ႈၵဝ်ၸဵပ်းၼႆႉ တေႁဵတ်းႁႂ်ႈၵဝ်တၢႆၼႆႉ။ သင်ဝႃႈၵဝ်ဢမ်ႇတူၺ်းတီႈမႃးမၼ်းၼႆႉ ၵဝ်တေတၢႆလၢႆလၢႆယဝ်ႉဝႃႈ ၶုၼ်သၢင်ႇသီႈၼႆႉ ဝႆႉၸႂ်ၸိူင်ႉၼၼ်ၼေႃႈ။ မၼ်းၵေႃႈမုင်ႈတူၺ်းႁၼ်ပူႇမူးသိူဝ်းလႄႈ ဢဝ်ၵၢင်ႇမၼ်းယိင်းမႃးတိၵ်းတိၵ်းၼႃႇၶႃႈၼႆႉ။ မၼ်းၵေႃႈဝႅၼ်ၶဝ်ႈ ဝႅၼ်ၶဝ်ႈ ဝႅၼ်ၶဝ်ႈ ၵၢင်ႇၵေႃႈယိင်းသႂ်ႇ ၸပ်းၽွင်ႈ ဢမ်ႇၸပ်းၽွင်ႈ။ ပေႃးၵႂႃႇႁၼ်ပူႇမူးသိူဝ်း ဢေႃႈ ဢၢႆႈၼႆႉ လူးၼႆႉ မၼ်းယိင်းၵဝ် ႁဵတ်းႁႂ်ႈၵဝ်ၸဵပ်း ၵဝ်တေတၢႆယွၼ်ႉမၼ်းၼၼ်ႉၼႆႉ၊ ၼင်ႇႁိုဝ်ၵဝ်တေဢမ်ႇတၢႆၼႆႉ ၵဝ်တေဢဝ်မၼ်းတၢႆဢွၼ်တၢင်းၼႆႉ။ မၼ်းၵေႃႈၸင်ႇလႆႈၶဝ်ႈၵႂႃႇ ဢဝ်ၵေႃႈဢဝ်လဵပ်ႈ ၵႂႃႇဝၵ်ႉသႂ်ႇမိုဝ်း ၵႂႃႇၶူပ်းမၼ်းပႅတ်ႈၼႆႉၵေႃႈ လဵပ်ႈလွႆးဢႃႈ။ ဢၼ်ၼႆႉ မၼ်းတၢႆဢႃႈ။ ပူႇမူးသိူဝ်းၼႆႉ တၢႆပႅတ်ႈယဝ်ႉၵေႃႈ ၵၢင်ႇၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ယိင်းတိူဝ်ႉမၼ်းၼၼ်ႉၼႃႇ။ ၵမ်းၼႆႉ ဝႆႉၸႂ်မိူၼ်ၸိူင်ႉၼၼ်။ မိူဝ်ႈႁဝ်းႁဵတ်းတႄႉၵေႃႈ ၼၢဝ် ၵူၺ်းၵႃႈ ၵိုတ်းယူႇၵေႃႈ တေလႆႈၺႃးမၼ်းယိင်းယူႇ၊ ႁႃယူႇၵေႃႈ တေလႆႈၺႃးမၼ်းယိင်းယူႇ။ တႃႇဢဝ်မၼ်းတၢႆပႅတ်ႈယဝ်ႉၵေႃႈ မၼ်းတေၵိုတ်းပႅတ်ႈၵမ်းလဵဝ်၊ မၼ်းၵေႃႈတေဢမ်ႇတၢႆႁဝ်း။ ပေႃးမၼ်းဢမ်ႇတၢႆၵေႃႈ ႁဝ်းတေတၢႆဢႃႈ။ ပေႃးႁဝ်းဢမ်ႇတၢႆၵေႃႈ မၼ်းတၢႆၼၼ်ႉၼႃႇ။ လူဝ်ႇလႆႈႁတ်းၸိူင်ႉၼႆ လၢႆးဝႆႉဝၢင်းၸႂ်ၼႆႉ။ ယႃႇပေဝႆႉၸႂ်မိူၼ်ၼင်ႇမႃဝႃႈ။ မႃၼႆႉ မိူၼ်ႁိုဝ်လႃႇ၊ ပိူၼ်ႈဢဝ်လုပ်ႇ ပေႃးတေလႆႈဝိုတ်ႉသႂ်ႇႁူဝ်မၼ်းဝႃႈ၊ ပေႃးဝိုတ်ႉသႂ်ႇႁူဝ်မၼ်း ႁွင်ႉဝႃႈ မၼ်းၸဵပ်းၼႃႇ။ ၵွပ်ႈပိူဝ်ႈမၼ်းႁွင်ႉ မၼ်းၸဵပ်း မၼ်းၸႂ်လမ်ၼႃႇ ၵေႃႈလႅၼ်ႈၵႂႃႇၶူပ်းလုပ်ႇမၼ်းဝႃႈ။ မၼ်းၵေႃႈဝႃႈ လုပ်ႇၼႆႉ ႁဵတ်းႁႂ်ႈမၼ်းၸဵပ်းဢႃႈ၊ ပေႃးမၼ်းဢမ်ႇမီးလုပ်ႇၼႆႉ မၼ်းဢမ်ႇၸဵပ်းဢႃႈ။ မၼ်းၵေႃႈတိုၼ်းၶူပ်းတိုၼ်းဝၢၼ်ၼၼ်ႉၼႃႇၼေႃႈ။ ယဝ်ႉ လုပ်ႇၼႆႉ ပေႃးၶူပ်းၵႂႃႇၶူပ်းမႃးၼႆ မၼ်းသမ်ႉမီးၼမ်ႉဝၢၼ်ဝႆႉလူး ၼမ်ႉလုပ်ႇၼၼ်ႉ။ ၸဵပ်းၵေႃႈၸဵပ်း ပျေႃႇႁႂ်ႈပျေႃႇၼၼ်ႉၼႃႇ။ ယႃႇပေဝႆႉၸႂ်မိူၼ်ၼၼ်ဝႃႈ။ ဢၼ်ႁဵတ်းႁႂ်ႈမၼ်းၸဵပ်းၼႆႉ မၼ်းဢမ်ႇၸႂ်ႈပဵၼ်လုပ်ႇဝႃႈ၊ မၼ်းပဵၼ်ၵူၼ်းဝိုတ်ႉမၼ်းဝႃႈ။ ပေႃးမၼ်းႁူႉဝႃႈ ၵူၼ်းဝိုတ်ႉမၼ်းၵေႃႈ မၼ်းဢမ်ႇၸဵပ်းၼၼ်ႉၵေႃႈ ၼၼ်ႉၼႃႇ ဢၼ်ႁဝ်းမုင်ႈမွင်း ၶႂ်ႈႁႂ်ႈၸဵပ်းႁၢႆ ၶႂ်ႈပၢႆႈၸဵပ်း ၶႂ်ႈႁႃလၢႆးတႃႇတေၽိုၼ်ႉ၊ ပေႃးၽိုၼ်ႉၼႆ မၼ်းတေသၢႆယဝ်ႉ၊ ပေႃးပၢႆႈၼႆ မၼ်းတေသၢႆယဝ်ႉ၊ ပေႃးၶၢႆႉၼႆ မၼ်းတေသၢႆယဝ်ႉ၊ ပေႃးလုၵ်ႉပၼ်ၼႆ တေၶႅၼ်းယဝ်ႉၼႆ မၼ်းမိူၼ်ၼၼ်ဝႃႈၼၼ်။ မၼ်းၸပ်းလၢႆးဝႃႈ မၼ်းဢဝ်တီႈဢၵျွင်းမၼ်းပဵၼ်ဝႃႈ။ မၼ်းသမ်ႉၵႂႃႇဢဝ်တီႈဢၵျူဝ်းမၼ်းၵူၺ်းဝႃႈၼၼ်၊ ၵႂႃႇဢဝ်တီႈၽူၼ် ဢဝ်တီႈႁဵတ်ႇဝႃႈၼၼ်။ ႁဝ်းသမ်ႉလူဝ်ႇသၢဝ်ႁႃႁဵတ်ႇမၼ်းၼႃႇ မိူဝ်ႈလဵဝ်ၼႆႉ ႁဝ်းမႃးၼင်ႈတြႃးၼႆႉ မိူၼ်ၼင်ႇမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ လွင်ႈတၢင်းၸဵပ်းၵႅၼ်ႇတူင်ႉတွၼ်ႈၼႆႉသၢၼ်ၼႆႉ မၼ်းပဵၼ်ၵၢၼ်မၼ်းၵူၺ်း။ ႁဝ်းယႃႇပေၵႂႃႇမုင်ႈမွင်းႁႂ်ႈပဵၼ်ၼႆပဵၼ်ၼၼ်၊ ယႃႇပေမုင်ႈမွင်းႁႂ်ႈမၼ်းႁၢႆ၊ ယႃႇပေႁႃၶိူင်ႈပွင်ၵၢၼ်ႁႂ်ႈမၼ်းႁၢႆ။ ၵူၺ်းၵႃႈ ၵွပ်ႈပိူဝ်ႈသင်လႄႈမၼ်းၸဵပ်း၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဢႃႈ၊ ယုမ်ႇဝႃႈမီးႁူဝ် မီးၶႃ မီးမိုဝ်း မီးတူဝ်။ ဢၼ်ၼႆႉဢႃႈ ဢၼ်ယုမ်ႇၼႆႉ ယုမ်ႇၽိတ်းၸိူင်ႉၼႆ။ ဢေႃႈ ဢၼ်ၼႆႉမၼ်းပဵၼ်တီႈၵၢၼ်ယုမ်ႇၵဝ်လူးၼႆႉ၊ ၶႃၼႆႉၸဵပ်းၼႃႇလူး၊ ၶႃၵဝ်ၼႆႉၸဵပ်းၼႃႇလူး၊ ဢေႃႈ ၶႃဢမ်ႇမီး။ ၸဵပ်းၸဵပ်းၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ၊ ၸဵပ်းၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ တေလႆႈႁဵတ်းၸိူင်ႉၼႆ ဢၼ်ႁဝ်းဝူၼ်ႉတီႈတူဝ်ၵေႃႈ ၵႃႈၼႆႉ ႁဝ်းဝူၼ်ႉတီႈၸႂ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်ၼႆႉၵေႃႈ ႁူႉၼႃႇ မၼ်းပဵၼ်သိုဝ်ႈမီးသိုဝ်ႈ မၼ်းၽူင်ႉၵႂႃႇၵႃႈဝႃႈၵႃႈပဵၼ်။ ယိင်ႈႁဝ်းၼိုင်ႁဝ်းတူင်ႉၵေႃႈ ၸႂ်ၵေႃႈပိဝ်ၸွမ်းဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇၼိုင်တူင်ႉၼႆ ၸႂ်ၼႆႉဢမ်ႇပိဝ်ဢႃႈ။ ၵူၺ်းၵႃႈၼႆႉ ၸႂ်ၼႆႉပဵၼ်ဢၼ်ၼိုင်ႈဢၼ်လဵဝ်။ ၸႂ်ၼႆႉ ပေႃးၶႂ်ႈပုတ်း ၶႂ်ႈၶၢတ်ႇ ၶႂ်ႈတၢႆ ၶႂ်ႈတၢႆၵေႃႈ တိူင်းမၼ်းၼႆႉ မၼ်းပဵၼ်ႁၢင်ႈ မၼ်းတၢႆဢေႃႈ။ ဝႆႉၸႂ်ဝႃႈ တၢႆမီးသွင်တၢႆၼၼ်ႉၼႃႇ။ ၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ ၶႂ်ႈတၢႆၵေႃႈ တိူင်းလီဢႃႈ။ ၵူၼ်းတႄႉမၼ်းတၢႆ ဢတ်ႉတမၼ်းတေတၢႆ။ လူဝ်ႇလႆႈႁဵတ်းၸိူင်ႉၼၼ်ၼႃႇ။ မႃးတီႈၸႂ်ၵေႃႈ ၸႂ်တီႈမၼ်းဝူၼ်ႉယူႇတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင် ဢၼ်မၼ်းဝူၼ်ႉယူႇၼၼ်ႉလႄႈသင်ၵေႃႈ ႁူႉႁၼ်တၼ်းၸွမ်းမၼ်း ႁဝ်းတေၵႂႃႇသင်ႇမၼ်းလႆႈသေတႃႉၼႆၵေႃႈ ၶိုဝ်းႁူႉႁၼ်ဝႃႈ ၸႂ်ၼႆႉပဵၼ်ႁိုဝ်မီး ႁူႉတၼ်းမၼ်း ၵူၺ်းၵႃႈ ယႃႇပေၸွမ်းမၼ်း။ ဢၼ်ၼႆႉၵေႃႈ ပဵၼ်ၶေႃႈၼမ်လွင်ႈဢၼ်ၼိုင်ႈ ဢၼ်ႁဝ်းထုၵ်ႇလီဢဝ်မႃးသၢင်ႈယူႇၼႂ်းတူဝ်ၼႂ်းၸႂ်ၼႆႉ။ ဢေႃႈ မိူဝ်ႈလဵဝ်ၼႆႉ ၸႂ်မၼ်းဝူၼ်ႉတၢင်းလင်လူး မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တေဝူၼ်ႉယူႇၵေႃႈ ဢမ်ႇမီးထုရႃႉ ဢမ်ႇပွင်ႇလွင်ႈသင်။ ဢေႃႈ ၸႂ်ၼႆႉ မၼ်းဝူၼ်ႉတၢင်းၼႃႈလူး တၢင်းၼႃႈယဝ်ႉ သုတ်းသဵင်ႈၵႂႃႇယဝ်ႉ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼႃႇၼႆႉ။ ဢမ်ႇမီးၽႂ်ႁူႉလႆႈလူး ၼႂ်းမိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ် ဢမ်ႇမီးၽႂ်ႁူႉလႆႈ။ လႄႈ ပေႃးႁူႉလႆႈၵေႃႈ လူၺ်းၵၼ် တင်းဝၢၼ်ႈတင်းမိူင်းဢႃႈ တုၵ်ႉၶၵၼ်ယဝ်ႉ ၵွပ်ႈပိူဝ်ႈဢမ်ႇႁူႉလႆႈဢႃႈ တၢင်းၼႃႈၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်းၵူၺ်းၼႃႇ။ ဢၼ်မၼ်းႁၼ်ယူႇ ဢမ်ႇဝူၼ်ႉ ဝူၼ်ႉယူႇ ဢမ်ႇႁၼ်ၼၼ်ႉ မိူၼ်ၼင်ႇၵူၼ်းတႃမွတ်ႇၼႆႉ တီႈမႃးႁၢဝ်သမ်ႉဢမ်ႇႁၼ် ဢၼ်ႁၼ်ယူႇသမ်ႉ ဢမ်ႇဝူၼ်ႉၸွမ်းၵေႃႈ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဢၼ်ၼၼ်ႉၼႃႇ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်။ ႁဝ်းပေႃးတေပွင်ႇၵေႃႈ ႁဝ်းၵေႃႈဝႃႈယဝ်ႉဝႃႈထႅင်ႈ သပ်းလႅင်းယဝ်ႉ သပ်းလႅင်းထႅင်ႈ။ ၶၼ်ႇထႃႇႁႃႈပိူင်ၵေႃႈ ပွင်ႇဝႃႈ ရုပ်ႈၼၢမ်ႇၼႆႉ လူႇပၼ်ယဝ်ႉလူး ၼၼ်ႉၵေႃႈပိူင်ၼိုင်ႈ။ လိူဝ်သေၼၼ်ႉၼႆႉၵေႃႈ သတိမၼ်းဢမ်ႇၸႂ်ႈၶွင်ႁဝ်းယဝ်ႉၼႃႇ တူဝ်လႄႈၸႂ်ၼႆႉ ႁဝ်းလူႇဢဝ်လူး ႁဝ်းပၼ်ယဝ်ႉလူး ယႃႇပေဢဝ်ပွၵ်ႈၶိုၼ်း။ ႁဝ်းတင်း 2 ၸူဝ်ႈမူင်းၼႆႉ 3 ၸူဝ်ႈမူင်းၼႆႉ ႁဝ်းတေၼင်ႈၼႆႉ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ဢၼ်ၼၼ်ႉ ပေႃးတေပဵၼ်ႁႅင်းၸႂ်ၵေႃႈ ႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ႁူႉတီႈၵႂႃႇတီႈမႃးမၼ်း ႁူႉဢၵျွင်းဢၵျူဝ်းမၼ်း။ ဢေႃႈ ၵွပ်ႈပိူဝ်ႈမီးၼႆ ၸင်ႇလႆႈပဵၼ်ၼႆလူး။ ၵွပ်ႈပိူဝ်ႈယုမ်ႇယမ်ဝႃႈ မီးၸႂ်ၵေႃႈမီးၸဵပ်းဢႃႈ၊ ၵွပ်ႈယုမ်ႇယမ်မီးတူဝ်ၵေႃႈမီးၸဵပ်းဢႃႈ။ ပေႃးဢမ်ႇမီးၸႂ် ဢမ်ႇမီးတူဝ်ၵေႃႈ ၸဵပ်းၼႆၵေႃႈ မၼ်းဢမ်ႇမီးတီႈလႂ် ဢမ်ႇၸၢင်ႈဢဝ်တီႈလႂ်ႁဵတ်း။ ဝႃႈမၼ်းတေၸဵပ်း တေၵူၼ်ႈ တေၶိုင်ႈ။ ဢေႃႈ ဢၵျွင်းမၼ်းတႄႉတႄႉၼႆႉၵေႃႈ ပိူဝ်ႈႁဝ်းယုမ်ႇၽိတ်းယုမ်ႇပိူင်ႈဝႃႈ မီးတူဝ်မီးၸႂ်ၼႆလူးၼႆ မၼ်းပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူင်ႉဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇမႃးၵိူတ်ႇၵေႃႈယဝ်ႉ ဢုပဵၵ်ႉၶႃမၼ်းပေႃႇမႃးၵိူတ်ႇၵေႃႈယဝ်ႉ ယႃႇပေၶၢၼ်ႉ။ ၼႆႉႁဝ်းၽိုၵ်းတႃႇတေႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈလႆႈ။ ၵွပ်ႈပိူဝ်ႈထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းလႆလွင်ႈၸွမ်းၼမ်ႉ ၵူဝ်တုၵ်ႉၶ တိတ်းသုၶ ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶပေႃႇမႃးၵေႃႈဢမ်ႇၵူဝ် သုၶပေႃႇမႃးၵေႃႈဢမ်ႇၼႅတ်ႈၸူမ်း။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢမ်ႇမီးဢၼ်လႂ်တီႈယူႇထႃႇဝရမၼ်ႈၵိုမ်းလႆႈ။ ထိုင်တီႈၵမ်းလိုၼ်းသုတ်းမႃး ၶႂ်ႈဝႃႈၸိူင်ႉလႃႇ ၸဵပ်း ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ပေႃးထိုင်တီႈဝႃႈ မၼ်းၸဵပ်းၵႂႃႇသဵင်ႈသဵင်ႈဢႃႈ ဢမ်ႇမီးတူဝ် ဢမ်ႇမီးၸႂ်ဢႃႈ သၢႆႉၵေႃႈၸဵပ်း ၶႂႃၵေႃႈၸဵပ်း ၼႃႈၵေႃႈၸဵပ်း လင်ၵေႃႈၸဵပ်းဢႃႈ ဢၼ်ၼၼ်ႉၼႃႇ ၸဵပ်းဢၼ်ၼၼ်ႉ ပဵၼ်ၵဝ်လီလီဢၼ်ၼၼ်ႉ။ ၵဝ်ၼႆႉမၼ်းၸူႉဢႃႈ တူဝ်လႄႈၸႂ်လႄႈ ၸဵပ်းၼႆႉ မၼ်းမႃးယူႇတီႈလဵဝ်ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢၼုလေႃးမၺၢၼ်ႇ။ ပေႃးမႃးယူႇတီႈလဵဝ်လူး ႁတ်းႁတ်းဢႃႈ မၼ်းႁၼ်ဢတ်ႉတလီလီငၢမ်းငၢမ်းဢဝ်ၼၼ်ႉ။ ပေႃးမၼ်းတွႆႇႁဝ်းၵေႃႈ ႁဝ်းတွႆႇမၼ်းၼႃႇ၊ ပေႃးႁဝ်းတၼ်းမၼ်းၵေႃႈ မၼ်းတၼ်းႁဝ်းၼၼ်ႉၼႃႇ။ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉယႃႇ ပေႃးႁဝ်းဢမ်ႇယွၼ်ႇယၢၼ်းမၼ်းလႄႈသင် ႁဝ်းဢမ်ႇၵၢၼ်ႉမၼ်းၵေႃႈ မၼ်းတိုၼ်းၵၢၼ်ႉႁဝ်းဢႃႈ။ မၼ်းၸၢင်ႈႁဵတ်းၸိူင်ႉႁိုဝ်ၵေႃႈလႆႈ ပေႃးၵေႃႉၼိုင်ႈၵၢၼ်ႉၵေႃႈ ၵေႃႉၼိုင်ႈၵၢၼ်ႉၼၼ်ႉၼႃႇ။ ယႃႇပေၵၢၼ်ႉမၼ်းၼႃႇ၊ ပဵၼ်ၵေႃႉၸၢႆးလူး ပဵၼ်ၵေႃႉႁတ်းႁၢၼ်လူးၼႆႉ ပဵၼ်ဢႃႇသႃႇၼီႇၵၼ်ၵူႈၵေႃႉလူး။ ဢၼ်ၵၢၼ်ႉဢၼ်ဝႃႈတႄႉ မၼ်းၸႂ်လၢႆးမၼ်းၼႃႇၼေႃႈ။ ၵူၼ်းၺႃးၵေႃႉတေႃႇၵေႃႉ တူဝ်တေႃႇတူဝ်ၼႆႉ မၼ်းတၢႆၵေႃႈ ၵဝ်ဢမ်ႇတၢႆ မၼ်းတၢႆၼေႃႈ ဝႆႉၸႂ်ၸိူင်ႉၼႆၵမ်း။ ၵဝ်တုၵ်ႉၶယွၼ်ႉမိူဝ်းမႃးၼႆႉ ၼႂ်းသင်ႇသႃႇရႃႇ ပေႃးတုၵ်ႉၶၶၢၼ်ၸႂ်ၼႆႉ လႆႈၶီလႆႈႁွင်ႉလႆႈႁႆႈ ၼမ်ႉႁူၼမ်ႉတႃယွႆႉလႆလူင်း ၼမ်သေၼမ်ႉပၢင်ႇလၢႆႇ ပိူၼ်ႈလႆႈဢဝ်ၽႃႉမိတ်ႈထိူဝ်ၶေႃး ပၢတ်ႇၶေႃးၼႆႉ ၼမ်လိူဝ်သေၼမ်ႉပၢင်ႇလၢႆႇ။ ဢၼ်ပိူၼ်ႈလႆႈဢဝ်ပႃႇလႄႈ လႆႈဢဝ်မၵ်းသႂ်ႇႁဝ်း လႆႈဢဝ်ၸီႇထၢၼ်ႇၸီႇၾႆးၼႆႉ ၼမ်လိူဝ်သေမႆႉ ၼႂ်းလူၵ်ႈတင်းမူတ်းတင်းသဵင်ႈၼႆႉ ဢဝ်မႃးၽႃႇသိၵ်ႈၵၼ် မွၵ်ႈၶိုမ်ႈၶိုမ်ႈ ဢဝ်သဵပ်ႇၵေႃႈ ယင်းၶိုတ်းဢၼ်ႁဝ်းလႆႈတၢႆမႃးၼႆႉ ၼမ်လိူဝ်ၼၼ်ႉသေၵွၼ်ႇ။ ၵွင်လုၵ်ႇႁဝ်းၼႆႉ သုင်လိူဝ်သေလိၼ်သဝ်မိူင်း ၽႅၼ်ႇလိၼ်မိူင်း တီႈဢၼ်ယၢမ်ႈႁဝ်းၵိူတ်ႇႁဝ်းတၢႆၼႆႉ ဢမ်ႇမီး။ ၵမ်းၼႆႉ ၵဝ်တေဢမ်ႇၸွမ်းယဝ်ႉ ၵဝ်တေဢမ်ႇဢဝ်ထႅင်ႈယဝ်ႉဢႃႈ။ ၵဝ်တုၵ်ႉၶပွၵ်ႈၼႆႉၵူၺ်း ၵဝ်ၸဵပ်းပွၵ်ႈၼႆႉၵူၺ်း ၵဝ်တေဢမ်ႇၸဵပ်းထႅင်ႈယဝ်ႉဢႃႈ။ တၢင်းၼႃႈၼႆႉ ၵဝ်တေၶၢမ်ႇႁႂ်ႈမၼ်းမူတ်းမူတ်း တုၵ်ႉၶၼႆႉ ႁႂ်ႈမၼ်းသုတ်းသုတ်းသဵင်ႈသဵင်ႈ ယႃႇပေႁႂ်ႈမၼ်းမႃးပေႃးသွင်ယဝ်ႉ ႁႂ်ႈမၼ်းယဝ်ႉသုတ်းၽဝၸၢတ်ႈပၢၼ်ၼႆႉဝႆးဝႆး ၵမ်းလဵဝ်ဢႃႈ။ ၼႆႉၵေႃႈ ဢဝ်လွင်ႈတၢင်းႁတ်းႁၢၼ်ၸိူဝ်းၼႆႉလႄႈ တူၺ်းၵႂႃႇတိၵ်းတိၵ်းဢႃႈ။ ပေႃးၸိူင်ႉၼႆတႄႉၵေႃႈ ၵိုင်ႇတၢၼ်ႇ ဢၼ်ႁဝ်းၶတ်းၸႂ်ယူႇၼၼ်ႉၶႃႈ။ ဢဝ်လွၵ်းလၢႆးသင်ၵေႃႈယဝ်ႉၼၼ်ႉၼေႃႈ ၼင်ႇႁိုဝ်လႄႈ ႁဝ်းတေသိုပ်ႇၵႂႃႇလႆႈၼၼ်ႉၼႃႇ တၢမ်းတူၺ်းလွၵ်းလၢႆး ဢၼ်တီႈဝႃႈမႃးၼႆႉ မၼ်းတေလႆႈပဵၼ်ႁႅင်းတူဝ်ႁႅင်းၸႂ်ႁဝ်းၵႂႃႇ ၼင်ႇႁိုဝ်ႁဝ်းပေႃးတေသိုပ်ႇၵႂႃႇလႆႈ ငၢႆႈငၢႆႈလူမ်လူမ် မိူၼ်ႁဝ်းသိုပ်ႇၶၢဝ်းတၢင်းၼၼ်ႉၼႃႇ။ မၼ်းတေလႆႈၵႂႃႇတၢင်းယၢပ်ႇဢိတ်းၼိုင်ႈ မၼ်းမီးသဵၼ်ႈမီးၼၢမ် မီးလုၵ်းမီးႁုင်ၵေႃႈ ႁဝ်းၵွႆးၵွႆးၵႂႃႇလွႆးလွႆး ၵွႆးၵွႆးထူမ်ၵႂႃႇလွႆးလွႆး ၵွႆးၵွႆးတီႇတီႇထၢင်ထၢင်ၵႂႃႇလွႆးလွႆး။ ပေႃးဝႃႈမၼ်းလႆႈမေးလီယဝ်ႉၼႆၵေႃႈ မၼ်းတေၵႂႃႇငၢႆႈဢႃႈ။ ပေႃးၵႂႃႇပွၵ်ႈထူၼ်ႈသွင်ထူၼ်ႈသၢမ်မႃးၵေႃႈ မၼ်းၵေႃႈတေၵႂႃႇငၢႆႈလွႆးလွႆးဢႃႈ။ ပေႃးႁဝ်းၶႂ်ႈၵႂႃႇတၢင်းပျေႃႇတႄႉၵေႃႈ သေတီႈႁဝ်းဢမ်ႇႁူႉပႆႇႁူႉလွင်ႈယၢပ်ႇတႄႉ ႁဝ်းဢမ်ႇထိုင်လႆႈလွင်ႈဢၼ်သၢၼ် ႁဝ်းဢမ်ႇႁူႉလွင်ႈတၢင်းတုၵ်ႉၶၼႆႉ တႃႇတေထိုင်သုၶလႆႈၼႆႉ ဢမ်ႇမီး။ ႁဝ်းဢမ်ႇႁူႉလွင်ႈတၢင်းဢၼိၸ်ႉၸၼႆႉ တႃႇတေထိုင်ၼိၸ်ႉၸလႆႈ ဢမ်ႇမီး။ ႁဝ်းဢမ်ႇႁူႉလွင်ႈတၢင်းတုၵ်ႉၶၼႆႉ တႃႇတေထိုင်သၼ်တိတုၵ်ႉၶလႆႈ ဢမ်ႇမီး။ ႁဝ်းဢမ်ႇႁူႉလွင်ႈဢၼတ်ႉတၼၼ်ႉ တႃႇတေထိုင်ဢမတၼၼ်ႉၵေႃႈ ဢမ်ႇမီးၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉ ႁူႉသင် ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉ ႁူႉၸဵပ်းပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွၼ်ႈ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႈႁူႉႁၼ် ၸဵပ်းၵႅၼ်ႇတူင်ႉတွၼ်ႈ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ လႆႈတီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ သမ်ႉပေႃးလႆႈ။